မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် ၶူးသႅမ်မိူင်းလီ။ မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်။ ႁႂ်ႈမီးတူဝ်ၸႂ် ၵတ်းယဵၼ်သိူဝ်းသႃႇ ႁင်းၽႂ်ႁင်းမၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 17၊ 10 လိူၼ်၊ 2022။ တူဝ်ၼပ်ႉ ဢၼ်မီးငိုၼ်းၼမ်ၼမ် ၸိူဝ်းၼႆႉၶႃႈဢေႃႈ။ မိူဝ်ႈဝႃး သြႃႇမိူင်းလီ လႆႈဢဝ်လူင်းၵႂႃႇၼႂ်းဢၢင်း၊ ပေႃးႁဵတ်းပဵၼ်ဢၢင်း 636၊ 353၊ 565၊ ဢဝ်ႁဵတ်းပဵၼ်ဢၢင်းၵဝ်ႈလွၵ်း၊ ဢဝ်ႁဵတ်းဢၢင်းၵဝ်ႈလွၵ်း၊ 636 ထႅဝ်တၢင်းၼိူဝ်သုတ်း၊ 353 ထႅဝ်ၼႂ်းၵၢင်၊ 565 ထႅဝ်တၢင်းတႂ်ႈ။ ပေႃးၽႂ်ဢဝ်ႁဵတ်းပဵၼ်ဢၢင်း ပေႃးၶႂ်ႈႁၼ်ဢၵျူဝ်းၼႃႇ ဢဝ်ႁဵတ်းဢၢင်းႁေၵေႃႈ ဢဝ်ၸပ်းတူဝ် ႁၼ်ဢၵျူဝ်းၵမ်းလဵဝ်။ ဢဝ်ႁဵတ်းဢၢင်းႁေ ဢဝ်သႂ်ႇၼႂ်းထူင်ငိုၼ်းၵေႃႈ ႁၼ်ဢၵျူဝ်းၵမ်းလဵဝ်။ ဢဝ်ႁဵတ်းဢၢင်းႁေၵေႃႈ ဝႆႉတီႈလၢၼ်ႉၵႃႉလၢၼ်ႉၶၢႆ တီႈၶၢႆတၢင်းၶၢႆၵေႃႈ ႁၼ်ဢၵျူဝ်းၵမ်းလဵဝ်။ ဢဝ်ႁဵတ်းဢၢင်းႁေ သႂ်ႇၼႂ်းမိုဝ်းထိုဝ် သႂ်ႇၼႂ်းၸၢၵ်ႈလၢတ်ႈ ၸၢၵ်ႈလၢတ်ႈၽႂ် ၸၢၵ်ႈလၢတ်ႈမၼ်းၵေႃႈ ႁၼ်ဢၵျူဝ်းၵမ်းလဵဝ်။ ဢမ်ႇၼၼ်ၵေႃႈ တႅမ်ႈၶိုၼ်ႈတီႈၼႃႈၾဵတ်ႉပုၵ်ႉ တူဝ်ၸဝ်ႈၵဝ်ႇ တႅမ်ႈဝႃႈ 636 ပွင်း၊ 353 ပွင်း၊ 565 ပွင်း၊ 6351 ပွင်း၊ 6395 ပွင်း၊ 7899 ပွင်း၊ 4289 ပွင်း၊ 789 ပွင်း၊ တႅမ်ႈၶိုၼ်ႈတီႈၼႃႈၽဵတ်ႉ ၾဵတ်ႉပုၵ်ႉၽႂ် ၾဵတ်ႉပုၵ်ႉမၼ်းၵေႃႈ ႁၼ်ဢၵျူဝ်းၵမ်းလဵဝ်။ ပေႃးပိူၼ်ႈလူဝ်ႇပၼ်ငိုၼ်း ပိူၼ်ႈၵေႃႈတေမႃးပၼ်ဝႆးဝႆး၊ ပေႃးပိူၼ်ႈလူဝ်ႇလၢတ်ႈတေႃႇ ပိူၼ်ႈၵေႃႈတေလၢတ်ႈတေႃႇမႃးဝႆးဝႆး၊ ပေႃးပိူၼ်ႈၸႂ်ထိုင် ပိူၼ်ႈတေထူဝ်းမႃးႁႃၵမ်းလဵဝ်၊ ပေႃးႁဝ်းၸႂ်ထိုင်ပိူၼ်ႈ ပိူၼ်ႈၵေႃႈတေထူဝ်းမႃးႁႃၵမ်းလဵဝ်။ ပေႃးႁဝ်းလူဝ်ႇလႆႈငိုၼ်း ႁဝ်းၵေႃႈလႆႈဝႆးဝႆးၵမ်းလဵဝ်။ ဢၼ်ၼႆႉ ပေႃးၽႂ်ဢမ်ႇယုမ်ႇၵေႃႈ ဢဝ်ၸၢမ်းတူၺ်း၊ ပေႃးၽႂ်ဢမ်ႇယုမ်ႇၵေႃႈ ၸၢမ်းတူၺ်း။ မိူဝ်ႈပူၼ်ႉမႃး 5 ပီ 6 ပီၼႆႉ ၶူးသႅမ်မိူင်းလီ ယၢမ်ႈလၢတ်ႈဝႃႈ ယၢမ်ႈလၢတ်ႈဝႃႈ ပေႃးတူၼ်ႈမႆႉဢၼ်လႂ်ဢမ်ႇမွၵ်ႇ ပေႃးတူၼ်ႈမႆႉဢၼ်လႂ်ဢမ်ႇမီးမၢၵ်ႇ တူၼ်ႈမွၵ်ႇၵေႃႈဢမ်ႇမွၵ်ႇ တူၼ်ႈမၢၵ်ႇၵေႃႈဢမ်ႇမၢၵ်ႇ ၽုၵ်ႇမႃးလႆႈ 3 ပီ 4 ပီ မၢင်တူၼ်ႈၵေႃႈ 4 ပီ 5 ပီ မွၵ်ႇၵေႃႈဢမ်ႇမွၵ်ႇ မၢၵ်ႇၵေႃႈဢမ်ႇမၢၵ်ႇ။ သူၸဝ်ႈတႅမ်ႈတူဝ်ၼပ်ႉ ဢၼ်လုင်းသြႃႇတႅမ်ႈလူင်းၵႂႃႇၼႆႉ တႅမ်ႈသႂ်ႇၼႂ်းၽႅၼ်ႇ ဢဝ်ၵႂႃႇမတ်ႉတူၼ်ႈမႆႉၼၼ်ႉၼႃႇ၊ ဢဝ်ၵႂႃႇမတ်ႉတူၼ်ႈမွၵ်ႇသူၸဝ်ႈၼၼ်ႉလႄႈ လပ်ႉလွင်း ပေႃးပီတေမႃးၼႆႉ သူၸဝ်ႈတေလႆႈၵိၼ်မၢၵ်ႇမႆႉ၊ ပေႃးပီတေမႃး သူၸဝ်ႈတေလႆႈ မွၵ်ႇဢၼ်သူၶႂ်ႈလႆႈၼၼ်ႉ မွၵ်ႇၵေႃႈမွၵ်ႇ မၢၵ်ႇၵေႃႈမၢၵ်ႇဢႃႈ။ ဢေႃႈ။ ႁႄႇလူဝ်ႇၶႃႈ ဢၼ်ဢူႈသႃႇ ဢၼ်ၼႆႉမၼ်းပဵၼ်ၵုင်းထႆးႁႃႉ။ ဢမ်ႇၸႂ်ႈ ဢၼ်ပဵၼ်ၵသိၵွၼ်းၼေႃႈ။ ဢေႃႈ ၵသိၵွၼ်းၶႃႈ။ ဢေႃႈၶႃႈ ဢူၼ်းတေႃႈလဵဝ်ၼႆႉၼႃႇၶႃႈ ၼႃႈ ထူဝ်းရသပ်းၶႃႈ မၼ်းလႆႈလူတ်ႇဢႅပ်ႉၼင်သိုဝ်တႆးၶႃႈ။ ၸင်ႇပႆၸႂ်ႉပိူၼ်ႈလူတ်ႇပၼ်ၼႆၵေႃႈ ၵေႃႈၶေႃပဵၼ်ၽိူၼ်ႇၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶေႃမႃးပဵၼ်ၽိူၼ်ႇၵေႃႈလႆႈၶႃႈ ယဝ်ႉဝႃႈၼႆ ဢၼ်ၸိုဝ်ႈၽဵတ်ႉၼႆႉ ၸိုဝ်ႈဝႃႈ မၼ်းပဵၼ်လိၵ်ႈထႆးၶႃႈ မေႃလႃႈၼၼ်ႉ ၸိုဝ်ႈပိူၼ်ႈလိၵ်ႈတႆးတႄႉ ၶမ်းၵုင်ႇၼႆႉ ၶမ်းၵုင်ႇၼႃႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ပေႃးသြႃႇတိုၵ်ႉထၢႆႇထွတ်ႈသူတ်းၼႃႇ ၵမ်းၵႆႉ ဢေႃႈ ဢေႃႈ ဢူဝ်ႇၶေႇၼႃႇ မိူဝ်ႈလႂ်ၵေႃႈလႆႈၶႃႈ မိူဝ်ႈလႂ်ၵေႃႈလႆႈၼႃႇ။ ဢေႃႈၶႃႈ ၵေႃႈသိၵွၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ 2109 ႁိုဝ်ဝႃႈသွင် ဢၼ်ၼႆႉမၼ်းပဵၼ်မိူဝ်ႈၶႃႈထူၼ်းၼႆႉၼႃႇ။ 587 21 ဢၼ်ၼႆႉပဵၼ် 0 ၵႂႃႇပဵၼ် 9။ 219။ သွင် 587 219 7771။ ထုၵ်ႇယဝ်ႉၼေႃႈ ထုၵ်ႇယဝ်ႉၶႃႈ။ ဢေႃႈၶႃႈ။ ၸူမ်းၶႃႈ။ ဢေႃႈ ယိၼ်းၸူမ်းမႃးၶႃႈ ဝၼ်းၼႆႉၶႃႈၼႃႈ။ ဢေႃႈၶႃႈ။ ဢေႃႈၶႃႈ မႃး ဢၼ်ၵေႃႈ လူႇသၢင်ႇၵၢၼ်းၼၼ်ႉ လူႇပၼ်ၽႂ်ၶႃႈၼၼ်ႉ တေလႆႈလူႇဝႃႈ လူႇဝႃႈၼၼ်ႉၼႃႇ။ လူႇပၼ်ၽူဝ်သူ လူႇပၼ်ၽူဝ်သူ။ ဢေႃႈ လူႇပၼ်ၽူဝ်ၼေႃႈ။ တင်းသၢင်ႇၵၢၼ်း တင်းသပိတ်ႈၼႃႇ။ ဢေႃႈ ၶႃႈ သိုဝ်ႉမႃး မႃးၼႆႉၶႃႈ။ တေၸႂ်ႉၵႂႃႇလူႇ မိူဝ်ႈၽုၵ်ႈ မိူဝ်ႈၽုၵ်ႈ လိူၼ်ၼႃႈပႆဢႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ဢေႃႈ ယိၼ်းၸူမ်းမႃးၼႃႇ။ ဢေႃႈၶႃႈ ဢေႃႈၶႃႈ။ ဢူႈသႃႇၵႂႃႇ ပိူဝ်ႈဝၼ်းယုတ်းၼႃႇၶႃႈ။ ဢေႃႈၶႃႈ။ ဢေႃႈ ဢေႃႈ ဢေႃႈ။ တူဝ်ၼပ်ႉ 632 326 426 624 ၸိူဝ်းၼၼ်ႉ သမ်ႉပဵၼ်တူဝ်ၼပ်ႉဢၸုၼ်း တူဝ်ၼပ်ႉၶုၼ်သၢမ်လေႃး ၼၢင်းဢူးပဵမ်ႇ။ ပေႃးႁၵ်ႉၵၼ်ၵေႃႈ ႁၵ်ႉတေႃႇပေႃးတၢႆ ဢမ်ႇမီးဝၼ်းၽၢတ်ႇၵၼ်ဢႃႈ။ ဢူႈသႃႇၼႆႉ ၸိုဝ်ႈဝႃႈ သူႇရိယႃႇ သႅင်မိူင်း ၼွင်ႉၸၢႆးၼႆႉ။ မႅၼ်ႈၶႃႈ ၸႂ်ႈ။ ဢေႃႈ မႅၼ်ႈၼႃႇၶႃႈ ၼႆႉ။ ဢူဝ်ႈ တေႃႈလဵဝ်ၼႆႉၶႃႈ ၵူၺ်းၵႃႈ ၶႃႈယဝ်ႉ ၶႃႈ မႄႈထႆႇၼႆႉ မႄႈထႆႇယဝ်ႉ။ ပႅင်း တေၶိုၼ်ႈၵေႃႈ ၶေႃႈၵႂၢမ်းၶိုၼ်ႈၵၼ်ၼႆႉ ၶိုၼ်ႈဢဝ်ၶႃႈ။ ဢေႃႈ ဢေႃႈ ၶိုၼ်ႈဢဝ်ၶႃႈ။ ဢေႃႈ ယိၼ်းၸူမ်းမႃးၶႃႈၼႃႈ။ ၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ႁႅင်းထၢတ်ႈတူဝ်ၼပ်ႉ ပေႃးၽႂ်ၶႂ်ႈမီးငိုၼ်းၼႃႇ ပေႃးၽႂ်ၶႂ်ႈမီးငိုၼ်း မီးတႄႉၵမ်းလဵဝ်ၼႃႇ ဢမ်ႇၸႂ်ႈဝႃႈ ပဵၼ်ၵူၼ်းယွင်ႇၵူၼ်းတဵမ်ပျႃး ပဵၼ်ၵူၼ်းလၵ်းလီ ၸိူဝ်းၼႆႉတႄႉ မၼ်းမီးလႆႈၵႃႈ။ တေလႆႈပဵၼ်ၵူၼ်းလၵ်းလႅမ် တေလႆႈပဵၼ်ၵူၼ်းမီးတၢင်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တေလႆႈပဵၼ်ၵူၼ်းႁူႉၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး လိူၼ်ႁႃႈ ၵၼ်ႇတေႃးပေႃႈမႄႈ ပီမႂ်ႇတႆး ၵၼ်ႇတေႃးပေႃႈမႄႈ ဢွၵ်ႇဝႃႇ ၵၼ်ႇတေႃးပေႃႈမႄႈ။ ပေႃးၵူၼ်းႁူႉၵုင်ႇၵျေးၸူးၵေႃႈမီးငိုၼ်း ပေႃးဢမ်ႇႁူႉၵုင်ႇၵျေးၸူးတႄႉ မၼ်းမီးလႆႈ။ ပေႃးၵူၼ်းတီႈသြႃႇၵေႃႈဢမ်ႇမႃးၵၼ်ႇတေႃး ပေႃႈမႄႈၵေႃႈဢမ်ႇၵၼ်ႇတေႃး ၵျွင်းၵေႃႈဢမ်ႇၶိုၼ်ႈ ၽြႃးၵေႃႈဢမ်ႇဝႆႈ ၵတိသဵတ်ႈၸႃႇဢမ်ႇမီး။ ပေႃးၵူၼ်းၸိူဝ်းၼႆႉၼႆ ပိူၼ်ႈဢမ်ႇႁွင်ႉၵူၼ်းၶႃႈ ပိူၼ်ႈဢမ်ႇႁွင်ႉၵူၼ်း။ ၼႂ်းပႃႇလိၼႆႉ ၼႂ်းပႃႇလိၼႆႉ တေၸႅၵ်ႇဝႆႉ ၵူၼ်းတၢင်းၼိူဝ် မီးသၢမ်ၸၼ်ႉ၊ ၵူၼ်းတၢင်းတႂ်ႈၵေႃႈ မီးသၢမ်ၸၼ်ႉ။ လုင်းသြႃႇတေလၢတ်ႈၼႄဝႃႈ ႁဵတ်းသင်လႄႈ ပိူၼ်ႈဢမ်ႇႁွင်ႉၵူၼ်း၊ မၼ်းဢမ်ႇၸႂ်ႈၵူၼ်းၶႃႈ။ တူဝ်တႄႉပဵၼ်ၵူၼ်းၶႃႈ၊ တူဝ်တႄႉပဵၼ်ၵူၼ်း၊ ၸႂ်မၼ်းဢမ်ႇၸႂ်ႈၵူၼ်း၊ ၸႂ်မၼ်းပဵၼ်တိရိတ်ႉသၢၼ်ႇ၊ ၸႂ်မၼ်းပဵၼ်တိရိတ်ႉသၢၼ်ႇ၊ ၸႂ်မၼ်းပဵၼ်သတ်း။ ၸိူဝ်းၼႆႉ ပိူၼ်ႈဢမ်ႇႁွင်ႉၵူၼ်းၶႃႈ။ ပေႃးသူၸဝ်ႈပဵၼ်ၵူၼ်းယူႇၼႂ်းထိူၼ်ႇၼႂ်းၶိူဝ်းၼႆႉ သူၸဝ်ႈတေႁၼ် သၽႃႇဝ သၽႃႇဝၼႆႉ မၼ်းႁဵတ်းပၼ်ႁဝ်းလႆႈႁူႉဝႃႈ ၵူၼ်းဢၼ်ၸႅတ်ႈၸႅတ်ႈၵေႃႈမီး၊ ဢၼ်မျၢတ်ႈလိူဝ်ၵူၼ်းၵေႃႈမီး၊ ၵူၼ်းမျၢတ်ႈၵေႃႈမီး၊ ဢၼ်တီႈပဵၼ်ၵူၼ်း ဢမ်ႇၸႂ်ႈၵူၼ်းၵေႃႈမီး။ ပေႃးႁၼ်သၽႃႇဝၼႆႉ မိူၼ်ႁိုဝ်ၼႆ ပေႃးႁဝ်းၵႂႃႇႁၼ်ႁဵပ်ႇတေႃႇႁွႆး ႁဵပ်ႇတေႃႇႁွႆးတႃႇမဵဝ်းၼႆႉ ပဵၼ်ႁဵပ်ႇတေႃႇႁွႆး ၵိၼ်လႆႈ။ ၵူၺ်းၵႃႈ ႁဵပ်ႇတေႃႇႁွႆးတႃႇမဵဝ်းၼႆႉ မိူၼ်လီလီ ၵိၼ်ဢမ်ႇလႆႈၶႃႈ ပေႃးၵိၼ်ဢဝ်ဝိူဝ်ႇ။ ၵမ်းၼႆႉ ႁဵပ်ႇၶဝ်ႈတႅၵ်ႇ မဵဝ်းၼႆႉ ပဵၼ်ႁဵပ်ႇၶဝ်ႈတႅၵ်ႇ ၵိၼ်လႆႈ။ တႃႇမဵဝ်းၼႆႉ ႁဵပ်ႇၶဝ်ႈတႅၵ်ႇၼႆႉ ပဵၼ်ဝိူဝ်ႇၶႃႈ ၵိၼ်ဢမ်ႇလႆႈ။ ၵမ်းၼႆႉ ပေႃးမႃးတူၺ်းၵူၼ်းၼႆႉ ၵူၼ်းၸိူဝ်းလႂ်ပဵၼ်ၵူၼ်းမျၢတ်ႈ ၵူၼ်းၼႆႉ ၵမ်ႈၽွင်ႈၼႆႉ တူဝ်ၶဝ်ၼႆႉပဵၼ်ၵူၼ်းၼႃႇ ၸႂ်ၶဝ်ၼႆႉပဵၼ်ၶုၼ်သိၵျႃးၶႃႈ။ ၸႂ်ၶဝ်ပဵၼ်ၶုၼ်သိၵျႃး ႁဵတ်းတၢင်းလီ လၢတ်ႈတၢင်းလီ ဝူၼ်ႉတၢင်းလီ ဢၼ်ၼႆႉ ၸႂ်ၶဝ်မျၢတ်ႈဢေႃႈၶႃႈ။ ၵူၼ်းၸိူဝ်းၼႆႉပဵၼ်ၵူၼ်းမျၢတ်ႈ ၶဝ်တေလၢတ်ႈတၢင်းလီလၢႆလၢႆ ၶဝ်တေဝူၼ်ႉတၢင်းလီလၢႆလၢႆ ၶဝ်တေႁဵတ်းတၢင်းလီလၢႆလၢႆ။ တႃႇတေတုမ်ႉတိူဝ်ႉသတ်း ၶဝ်ဢမ်ႇႁဵတ်းၶႃႈ။ တႃႇတေတုမ်ႉတိူဝ်ႉၵူၼ်း ၶဝ်ၵေႃႈဢမ်ႇႁဵတ်းၶႃႈ။ ၵွပ်ႈပိူဝ်ႈဝႃႈ ၸႂ်ၶဝ်ၼႆႉမျၢတ်ႈၼႃႇ ၸႂ်ၶဝ်ၼႆႉပဵၼ်ၸႂ်ၶုၼ်သိၵျႃး ၸႂ်မျၢတ်ႈ။ ၵမ်းၼႆႉ ဢၼ်ၸႂ်မျၢတ်ႈလိူဝ်ၼၼ်ႉ မီးသင်ၼႆ ၸႂ်ဢၼ်မျၢတ်ႈလိူဝ်ၼၼ်ႉ ပဵၼ်ၸႂ်ၶုၼ်သၢင်ၶႃႈ။ ၸႂ်ၶုၼ်သၢင် ၶုၼ်သၢင်ၼႆႉသမ်ႉ မျၢတ်ႈလိူဝ်ၶုၼ်သိၵျႃးထႅင်ႈ။ ၶုၼ်သၢင်ၼႆႉ ပိူၼ်ႈႁွင်ႉဝႃႈ ပျမ်ႇမႃႇ ပျမ်ႇမႃႇ ပျမ်ႇမႃႇၼႆႉ ၵႂၢမ်းထႆးပိူၼ်ႈႁွင်ႉဝႃႈ ၽူမ်း ၸႂ်ၽူမ်း။ ပေႃးပဵၼ်ၸႂ်ၽူမ်း ၸႂ်ပျမ်ႇမႃႇ ပေႃးၼႆသမ်ႉ သုင်လိူဝ်ၼၼ်ႉထႅင်ႈၼႃႇ မျၢတ်ႈလိူဝ်ၼၼ်ႉထႅင်ႈ။ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ယူႇၼႂ်းႁူဝ်ၸႂ်။ မဵတ်ႉတႃႇ ဢၼ်ဝႃႈၼၼ်ႉ မေႃႁၵ်ႉပႅင်းပိူၼ်ႈ၊ ၵရုၼႃႇ ဢၼ်ဝႃႈၼၼ်ႉ မေႃဢီးလူပိူၼ်ႈ၊ မုတိတႃႇ ဢၼ်ဝႃႈၼၼ်ႉ မေႃယုၵ်ႉယွင်ႈႁူမ်ၸူမ်းပိူၼ်ႈ၊ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ မေႃပွႆႇဝၢင်း ပွႆႇဝၢင်းၶႂၢင်းလွတ်ႈ ဢမ်ႇၸင်းပိူၼ်ႈ ဢမ်ႇၼိၵ်ႉၸၢၵ်ႈပိူၼ်ႈ ဢမ်ႇပေႉၵိၼ်ပိူၼ်ႈၼႃႇ။ ပိူၼ်ႈႁွင်ႉဝႃႈ ၸႂ်ၶုၼ်သၢင်ဝႃႈၼႃႇ။ သုင်လိူဝ်ၶုၼ်သၢင်သမ်ႉ မီးသင်ထႅင်ႈ၊ မီးၸႂ်ရႁၼ်းတႃႇ။ ၸႂ်ရႁၼ်းတႃႇ မီးသင်ထႅင်ႈ၊ ၸႂ်ၽြႃးပဵၼ်ၸဝ်ႈ။ သုင်ၶိုၼ်ႈ သုင်ၶိုၼ်ႈတႄႉ ၵူၼ်းၼႆႉၵေႃႈ ၸင်ႇဝႃႈ ၵူၼ်းၼႆႉ မီးၵူၼ်းမျၢတ်ႈဢႃႈ၊ ၵူၼ်းၼႆႉ မီးၵူၼ်းမျၢတ်ႈ မျၢတ်ႈၶိုၼ်ႈ မျၢတ်ႈၶိုၼ်ႈ မျၢတ်ႈၶိုၼ်ႈၼႃႇ ၵူၼ်းၼႆႉၵေႃႈ။ ဢၼ်တီႈတႅမ်ႇလူင်းသမ်ႉ တႅမ်ႇၸိူင်ႉႁိုဝ်ၼႆ တႅမ်ႇလိူဝ် တူဝ်ၼႆႉပဵၼ်ၵူၼ်းၼႃႇ ၸႂ်ၼႆႉပဵၼ်ၵူၼ်း၊ ဢၼ်ၼၼ်ႉသမ်ႉ တႅမ်ႇလူင်း တႅမ်ႇလူင်းၵႂႃႇ သုတ်းတီႈဝႃႈ ဝူဝ်းၼႆႉ ႁဵတ်းၵၢၼ်လဵင်ႉႁဝ်းဢေႃႈ၊ ၵႂၢႆးၼႆႉ ႁဵတ်းၵၢၼ်လဵင်ႉႁဝ်းဢေႃႈ၊ ၼမ်ႉၼူမ်းၶဝ်ၵေႃႈ ႁဝ်းဢဝ်မႃးၵိၼ်ဢေႃႈ ၼႃႇ၊ ၼမ်ႉၼူမ်းဝူဝ်း ၼမ်ႉၼူမ်းၵႂၢႆးၼႆႉ ႁဝ်းၵိၼ်ဢေႃႈ၊ ႁဝ်းၵိၼ်ႁႂ်ႈႁဝ်းလႆႈပၢႆးယူႇလီ ၵႅၼ်ႇၶႅင် မီးႁႅင်း။ ပေႃးႁဝ်းၵႂႃႇႁၼ်ဝူဝ်းၼႆ ႁဝ်းၵေႃႈ သိုဝ်ႉၵိူဝ်ၵႂႃႇလဵင်ႉႁေ၊ ပေႃးႁဝ်းၵႂႃႇႁၼ်ၵႂၢႆးၼႆ ႁဝ်းၵေႃႈ သိုဝ်ႉၵိူဝ်ၵႂႃႇလဵင်ႉႁေ၊ ပွင်ႇဝႃႈ ႁဝ်းလႆႈတွပ်ႇၵုင်ႇၵျေးၸူးဢႃႈ။ ပေႃးႁဝ်းႁၼ်ဝူဝ်း ပေႃးပဵၼ်တူဝ်ပေႃႈ ဢၼ်ၼႆႉၵေႃႈ ပဵၼ်ၵျေးၸူးသိၼ်ႇႁဝ်းဢႃႈ၊ ပဵၼ်ၽူႈမီးၽြႃးၶုၼ်းတီႈႁဝ်းဢႃႈ။ ပေႃးႁၼ်တူဝ်မႄႈ မိူၼ်တင်းမႄႈႁဝ်းဢႃႈ၊ မိူၼ်တင်းမႄႈႁဝ်း။ ပေႃးဝႃႈ မိူဝ်ႈၵေႃႉလဵၵ်ႉၼႆႉ ႁဝ်းလႆႈၵိၼ်ၼူမ်းဝူဝ်း၊ ၵူၼ်းၵူႈၵေႃႉ ၵိၼ်ၵူႈၵေႃႉ ၼူမ်းဝူဝ်းၼႆႉ ဢမ်ႇသူႈလွတ်ႈၽႂ်။ ပေႃးလႆႈၵိၼ်ၼူမ်းဝူဝ်းၼႆႉ ၵႅၼ်ႇၶႅင် ၸဵဝ်းယႂ်ႇ ၼႃႇ၊ ၵႅၼ်ႇၶႅင် မီးႁႅင်း ႁႅင်းတူဝ် ၵႅၼ်ႇၶႅင်။ မၢင်ၵေႃႉၼႆႉ ၵိူတ်ႇမႃးၼႆႉ ၼူမ်းမႄႈ မႄႈၸဝ်ႈၵျေးၸူးႁဝ်းၼႆႉ ၼူမ်းၶဝ်ၼႆႉ ဢမ်ႇၵိုၼ်း မၼ်းဢမ်ႇၵိုၼ်း။ ပေႃးၸိူင်ႉၼၼ်လႄႈ ဢဝ်ၼူမ်းဝူဝ်းမႃးလဵင်ႉ။ ၵွပ်ႈပိူဝ်ႈၸိူင်ႉၼၼ် ဝူဝ်းၼႆႉၵေႃႈ ပဵၼ်ၵုင်ႇၵျေးၸူး တီႈၵူၼ်းႁဝ်း။ ၵႂၢႆးၵေႃႈၼၼ် မႃႉၵေႃႈၼၼ် ၸၢင်ႉၵေႃႈၼၼ် ႁဝ်းလူဝ်ႇႁူႉၵုင်ႇၵျေးၸူး။ ပေႃးႁဝ်းၵႂႃႇၺႃးၶဝ် ႁဝ်းၵေႃႈယႃႇပေၼိၵ်ႉၸၢၵ်ႈၶဝ်၊ ႁဝ်းၵေႃႈလၢတ်ႈတေႃႇၶဝ်လီလီ၊ မႄႈဝူဝ်း ပေႃႈဝူဝ်း သပၢႆးလီၼေႃႈ၊ ၶျၢမ်းသႃႇယူႇၼေႃႈ၊ ၵျေႃႇၼေႃႈ၊ လွတ်ႈၽေးလီယူႇၼေႃႈ၊ လၢတ်ႈတေႃႇၶဝ်ၸိူင်ႉၼႆ ၶဝ်ၵေႃႈထွမ်ႇ ၶဝ်ၵေႃႈႁူႉ ၵႂၢမ်းၵူၼ်း။ ပေႃးႁဝ်းမီးၵိူဝ် ႁဝ်းၵေႃႈသိုဝ်ႉၵိူဝ်ၵႂႃႇလဵင်ႉၶဝ်၊ သိုဝ်ႉၵႂႃႇလဵင်ႉဝူဝ်း သိုဝ်ႉၵႂႃႇလဵင်ႉၵႂၢႆး သိုဝ်ႉၵႂႃႇလဵင်ႉသင်ၵေႃႈလႆႈ၊ တၢင်းၵိၼ်တၢင်းယမ်ႉ ဢၼ်ၶဝ်မၵ်ႉၼႃႇ။ ႁဝ်းလူဝ်ႇပဵၼ်ၵူၼ်းမီးၼမ်ႉၸႂ် မေႃဢီးလူ မေႃၸွႆႈထႅမ် မေႃတွပ်ႇတႅၼ်းၵုင်ႇၵျေးၸူး။ ၸိူင်ႉၼၼ် တၢင်ႇၵႆမၢၵ်ႈမီး။ ဢမ်ႇၸႂ်ႈဝႃႈ မၢႆၽူင်းလုင်းသြႃႇပၼ်ႁဝ်း ပဵၼ်ၵူၼ်းယွင်ႇ ပဵၼ်ၵူၼ်းဢမ်ႇလၵ်း ပဵၼ်ၵူၼ်းဢမ်ႇလီ ပဵၼ်ၵူၼ်းဢမ်ႇတဵမ်ပျႃး ပဵၼ်ၵူၼ်းမိူၵ်ႈၵူၼ်းလိူင်ႇၸိူဝ်းၼႆႉ မၼ်းပၼ်ဢၵျူဝ်းၶႃႈ ဢၼ်ၼၼ်ႉတႄႉ မၼ်းပၼ်ဢၵျူဝ်း။ ၵေႃႈဝႃႈ ၵူၼ်းႁဝ်းၼႆႉ ပေႃးၶႂ်ႈမီးငိုၼ်းၼႆ လူဝ်ႇပဵၼ်ၵူၼ်းလီ လူဝ်ႇႁူႉၵုင်ႇၵျေးၸူး ၵုင်ႇၵျေးၸူး ၵူႈမဵဝ်း ၵူႈပိူင် ၵူႈလွင်ႈၵူႈတၢင်း ဢၼ်တီႈၵူၼ်းဢၼ်ႁဵတ်းၵျေးၸူးတေႃႇႁဝ်း ႁဵတ်းလီတေႃႇႁဝ်း ဢွၼ်ႁဝ်းလႆႈႁဵတ်းတၢင်းလီႁႃႉ လၢတ်ႈၼႄႁဝ်းတၢင်းလီႁႃႉ သွၼ်ၼႄႁဝ်းတၢင်းလီႁႃႉ သွၼ်ပၼ်ပိင်ႇၺႃႇႁဝ်းႁႃႉ လႆႈမီးၵျေးၸူး လႆႈပိုင်ႈဢိင်ဢႃးၵူဝ်းၵၼ်မႃးႁႃႉ ၸိူင်ႉၼႆ ႁဝ်းလူဝ်ႇႁူႉၵုင်ႇၵျေးၸူး။ မိူၼ်ၼင်ႇ ထီႉၼိုင်ႈၼႆႉ ႁဝ်းလူဝ်ႇႁူႉၵုင်ႇၵျေးၸူးမႄႈႁဝ်း ႁဝ်းလူဝ်ႇလုမ်းလႃးမႄႈႁဝ်းလီလီ ႁဝ်းလူဝ်ႇၵၼ်ႇတေႃးမႄႈႁဝ်း ႁဝ်းလူဝ်ႇလဵင်ႉလူလုမ်းလႃး လၢတ်ႈတေႃႇမႄႈႁဝ်းလီလီ ပၼ်ၵိၼ်ပၼ်ၼုင်ႈ လုမ်းလႃးမႄႈ ၵၼ်ႇတေႃးမႄႈ။ ပေႃးမီးမႄႈၵေႃႈ လၢတ်ႈတေႃႇမႄႈလီလီ မႄႈၶႂ်ႈၵိၼ်သင်ၵေႃႈ လူဝ်ႇသိုဝ်ႉလဵင်ႉ ဢုပ်ႇလီလီ ဢုပ်ႇသဵင်လီသဵင်ဝၢၼ်ၼႃႇ။ ၵူၼ်းဢၼ်တီႈ တူဝ်ၵူၼ်း ၸႂ်ၶဝ်ဢမ်ႇၸႂ်ႈၵူၼ်းၼႆႉ ပေႃးၶဝ်လၢတ်ႈတေႃႇမႄႈၶဝ်ၼႆ ၶဝ်လႃႇမႄႈၶဝ်ဢႃႈ ၶဝ်ဢဵၵ်းမႄႈၶဝ်ဢႃႈ ၶဝ်ဢဵၵ်းမႄႈၶဝ် ၶဝ်လႃႇမႄႈၶဝ် ၶဝ်ထႃႉမႄႈၶဝ် ပွင်ႉမႄႈၶဝ်။ ၵူၼ်းၸိူဝ်းၼႆႉ တူဝ်ၶဝ်လႆႈပဵၼ်ၵူၼ်းဢႃႈ ၸႂ်ၶဝ်ဢမ်ႇၸႂ်ႈၵူၼ်းဢႃႈၼႃႇ။ ၼၼ်ႉတႄႉ မၼ်းမၢၵ်ႈမီးလႆႈ ၵူၼ်းၸိူဝ်းၼၼ်ႉ ဢဝ်မၢႆၽူင်းလီလီမိူဝ်းပၼ်ၵေႃႈ ဢမ်ႇပဵၼ်သထေးလႆႈ။ မၢႆၽူင်းလုင်းသြႃႇၼႆႉ ၶႅမ်ႉထူၼ်ႈဢႃႈ ဢၼ်မႃးပၼ်မိူဝ်ႈၼႆႉၼႆႉ 636 ၽႂ်မီးၵေႃႈ လႆႈငိုၼ်းလီၼႃႇ။ ပေႃးဢမ်ႇပႆႇမီးၵေႃႈ ၵႂႃႇႁႃသိုဝ်ႉ ႁႂ်ႈၸပ်းၵၼ် သၢမ်တူဝ်ၼႃႇ ႁႂ်ႈၸပ်းၵၼ်လီလီ သၢမ်တူဝ်ၸပ်းၵၼ် 636 ၼႃႇ 636။ ယဝ်ႉၵေႃႈ မဵတ်ႉတႃႇလီၼႃႇ 636 ၼႆႉ ၵူၼ်းႁၵ်ႉၵူၼ်းပႅင်းၵေႃႈၼမ် ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ ၽူဝ်မေးၵေႃႈႁၵ်ႉၵၼ် ပေႃႈမႄႈလုၵ်ႈလၢင်းၵေႃႈႁၵ်ႉၵၼ် ပေႃႈလဵင်ႉမႄႈလဵင်ႉၵေႃႈႁၵ်ႉၵၼ်။ ၶႃႈပဵၼ်ၵူၼ်းဝၼ်းသုၵ်း ၸႂ်ႉပိူဝ်း 0942976168။ ဢၼ်ၼႆႉ ဢဝ်ပႅတ်ႈႁႄႉလုၵ်ႈ ဢမ်ႇလီ ဢမ်ႇလီၶႃႈ ဢမ်ႇလီလႃးလႃး ဢဝ်ပႅတ်ႈႁႄႉၼႃႇ။ မၼ်းမီး 76 ဢႃႈ ပေႃးမီး 76 ၼႆ ပိူၼ်ႈၸႂ်ႉ 76 ၼႆႉ ပေႃးမိူဝ်ႈၵျူဝ်ႇႁဝ်းၶႅင်လႆႈ မၼ်းပဵၼ်သင်၊ ပေႃးၵျူဝ်ႇႁဝ်းတူၵ်းမႃးၼႆ ဢလူၺ်း တုၵ်ႉၶၼႃႇ၊ ယေႃးၵႃႇၵေႃႈၼိၵ်ႈၸၢၵ်ႈ ငိုၼ်းၶမ်းၵေႃႈဢမ်ႇမီး ပၼ်ႁႃၵေႃႈမႃး။ ပိူၼ်ႈဝႃႈ လပ်းသိင်ႇ ၵႂၢမ်းထႆးပိူၼ်ႈဝႃႈ မိုတ်ႈၽႃႉမူဝ်းလိၼ် ၼႆဝႃႈ။ လွမ်တႄႉ တင်းလၢႆၵပ်း လပ်းသိင်ႇၽိတ်းဢႃႈ ပေႃးၸႂ်ႉ 76 တႄႉ 76 67 ၼႆႉ ယႃႇပေၸႂ်ႉၼႃႇ ဢဝ်ပႅတ်ႈ။ မႂ်ႇသုင်ၶႃႈ ပေႃႈသြႃႇ မၢႆၽူင်းၶႃႈ 062854854။ ဢၼ်ၼႆႉ ၸႂ်ႉလႆႈၶႃႈ။ 54 ၼႆႉ 54 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ တူဝ်းတွၼ်း ပိင်ႇၺႃႇႁဝ်းၼႆႉ တူဝ်းတိၵ်းတိၵ်း ပေႃးႁဝ်းၸႂ်ႉ 54 ၼႆႉ ပိင်ႇၺႃႇတၢင်းႁူႉႁဝ်းၼႆႉ တူဝ်းၶိုၼ်ႈ တူဝ်းၶိုၼ်ႈ တူဝ်းၶိုၼ်ႈ။ ပိူၼ်ႈဝႃႈ တၢင်းႁူႉႁဝ်းၼႆႉ ၼမ်ၶိုၼ်ႈၵူႈဝၼ်း ၼမ်ၶိုၼ်ႈၵူႈလိူၼ် ၼမ်ၶိုၼ်ႈၵူႈပီ လီၶိုၼ်ႈၸွမ်းဝၼ်း ၸွမ်းလိူၼ် ၸွမ်းပီၵႂႃႇတႄႉ။ ပေႃးမီး 54 ၼႆႉၼႃႇ 54 ၼႆႉ လၵ်းလႅမ်ဢႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ ပိင်ႇၺႃႇတူဝ်းတွၼ်းၶႃႈ။ ပေႃးလၵ်းလႅမ်ၵေႃႈ မီးတၢင်းႁူႉဢႃႈ ပေႃးမီးတၢင်းႁူႉၵေႃႈ လၵ်းလႅမ်ဢႃႈ။ ပေႃးၸိူင်ႉၼၼ်လႄႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေးလႆႈ ယွၼ်ႉဝႃႈႁဝ်းပဵၼ်ၵူၼ်းလၵ်းလႅမ်။ ပေႃးဢမ်ႇၸႂ်ႈၵူၼ်းလၵ်းၼႆ မၼ်းဢမ်ႇမီးလႆႈၼႃႇ။ ပေႃးၵူၼ်းငိူဝ်ႈၼႆ မၼ်းဢမ်ႇမီးလႆႈ။ ၵူၼ်းၼႆႉၵေႃႈ မီးလၢႆမဵဝ်းၼေႃႈ။ လၵ်းတၢၼ်ႇတၢၼ်ႇ လၵ်းတႄႉတႄႉ လၵ်းဢိတ်းဢိတ်း လၵ်းၼမ်ၼမ် ၵူၼ်းလၵ်းၵူၼ်းလႅမ်။ ဢမ်ႇပႃးမႃး ဢမ်ႇပႃးမႃး ၸၢတ်ႈၵွၼ်ႇဝၼ်းလင် ႁဵတ်းဝႆႉၼႃႇၼေႃႈ။ ပေႃးပဵၼ်ဝူတ်ႈၵေႃႈ လႆႈၶၢမ်ႇ၊ ပေႃးပဵၼ်တၢမ်ႇၵေႃႈ လႆႈယေႃႇလႆႈတႅၼ်း၊ ပေႃးပဵၼ်ၵုသူဝ်ႇၵေႃႈ ပိူၼ်ႈႁွင်ႉဝႃႈ မီးၵုသူဝ်ႇလီ ၵၢမ်ႇလီၼႃႇ မီးၵၢမ်ႇမီးပုၼ်ၼႃႇ ၵျေႃႇၼႃႇ ၼႃႇ။ ပေႃးၵူၼ်းမီးၵုသူဝ်ႇ ၸၢတ်ႈၼႆႉၵေႃႈ ႁဵတ်းတူၺ်းၵုသူဝ်ႇ မိူၼ်ၵၼ်ၼႃႇ။ ၵမ်ႈၽွင်ႈၼႆႉ ၶၢၼ်ႉဝႆႈၽြႃးဝႃႈ လုၵ်ႉမႃးၵေႃႈဢမ်ႇဝႆႈ တေၼွၼ်းၵေႃႈဢမ်ႇဝႆႈ ၵိူတ်ႇမႃးပဵၼ်ၵူၼ်း ဢမ်ႇထပ်ႈသၢင်ႈပႃႇရမီႇ။ ပေႃးၸၢတ်ႈတေမႃး ပေႃးၵႂႃႇၵိူတ်ႇၵေႃႈ ပိူၼ်ႈလႆႈမီးငိုၼ်းဢိူဝ်ႈ၊ ပိူၼ်ႈလႆႈမီးပိင်ႇၺႃႇဢိူဝ်ႈ၊ ပိူၼ်ႈလႆႈမီးၵိၼ်မီးၸႂ်ႉ မီးၵိၼ်မီးယမ်ႉ မီးလူတ်ႉမီးၵႃး မီးႁိူၼ်းမီးယေး မီးသူၼ်မီးၼႃး၊ ပိူၼ်ႈလႆႈမီးၼႃႈႁိူၼ်းလီ တၢင်းႁၵ်ႉလီ၊ ၸဝ်ႈၵဝ်ႇသမ်ႉလႆႈၶွႆပိူၼ်ႈ။ ႁဵတ်းသင်လႆႈၶွႆၼႃႇ၊ ပေႃးဝႃႈၸၢတ်ႈၼႆႉ ဢမ်ႇႁဵတ်းဝႆႉၼႃႇ ၼႃႇ၊ ၸၢတ်ႈၼႆႉ ၽြႃးၵေႃႈဢမ်ႇဝႆႈ ယူႇဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ တၢင်းလီဢမ်ႇၶတ်းၸႂ်ႁဵတ်း၊ တၢင်းလီၼႆႉ ႁဵတ်းဢဝ်ၽႂ်မၼ်းၼႃႇ။ ပေႃးဝႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃး ၵၢင်ၼႂ်ၵေႃႈဝႆႈၽြႃး ပေႃးၼႆ မၼ်းၵေႃႈ တူဝ်းၶိုၼ်ႈ တူဝ်းၶိုၼ်ႈ တူဝ်းၶိုၼ်ႈၵူႈဝၼ်းၼႃႇ တၢင်းလီၼႆႉ။ မၼ်းမိူၼ်ပိူၼ်ႈဢဝ်ငိုၼ်း သႂ်ႇၼႂ်းၸုပူဢႃႈ၊ ၸုပူၶဝ်ၼႆႉ ပေႃးသႂ်ႇၵူႈဝၼ်း ၵူႈဝၼ်းၵေႃႈ မၼ်းၵေႃႈၼမ်ၶိုၼ်ႈၵူႈဝၼ်းဢႃႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ဢွမ်သိၼ်။ ဢဝ်ငိုၼ်းႁဝ်းသႂ်ႇၼႂ်းဢွမ်သိၼ်ၼႆႉ သႂ်ႇ 1 ဝၼ်း 5 ဝၢတ်ႇ 5 ဝၢတ်ႇ မၼ်းၵေႃႈၼမ်ၶိုၼ်ႈမႃးတိၵ်းတိၵ်းဢႃႈ။ တၢင်းလီၵေႃႈမိူၼ်ၵၼ်ဢႃႈၼႃႇ၊ ပေႃးႁဵတ်းၵေႃႈၼမ်ၶိုၼ်ႈ။ 636 ၼႆႉ ၶႅမ်ႉၼႃႇၼႃႇ၊ သိုဝ်ႉႁႂ်ႈလႆႈၵူႈၵေႃႉၼႃႇ၊ ပေႃးဢမ်ႇပႆႇမီးၵေႃႈ ႁႃသိုဝ်ႉၼႃႇ။ ၵမ်းၼႆႉသမ်ႉ ဢၵျူဝ်းၵေႃႈႁူႉၼေႃႈ၊ မဵတ်ႉတႃႇလီ တၢင်းႁၵ်ႉလီ ၵူၼ်းႁၵ်ႉၵူၼ်းပႅင်းၼမ် ၼႃႈႁိူၼ်းလီ ၵၢၼ်ငၢၼ်းလီ။ 636 ၼႆႉ ငိုၼ်းၶမ်းၵေႃႈၼမ် ငိုၼ်းၶမ်းၵေႃႈႁႃငၢႆႈ။ ၵမ်းၼႆႉသမ်ႉမႃးထႅင်ႈ 353၊ 353 ၼႆႉသမ်ႉ လုင်းသြႃႇယင်းၶႂ်ႈလႆႈၵွၼ်ႇၼေႃႈ။ မီးၵူၼ်းမႃးၸွႆႈတႃႇသေႇဝႃႈ ဢၵျူဝ်းၼႃႇ၊ ယူႇတီႈလႂ်ၵေႃႈ ပိူၼ်ႈမႃးၸွႆႈဢႃႈ၊ ႁဝ်းႁဵတ်းၵၢၼ်သင်ၵေႃႈ ပိူၼ်ႈမႃးၸွႆႈဢႃႈ၊ ႁဵတ်းႁိူၼ်းၵေႃႈ ပိူၼ်ႈမႃးၸွႆႈ၊ ပေႃးႁဝ်းလူဝ်ႇပၢတ်ႇၶဝ်ႈၼႃးၵေႃႈ ပိူၼ်ႈမႃးၸွႆႈ၊ လူဝ်ႇသွမ်ႈၼႃးၵေႃႈ ပိူၼ်ႈမႃးၸွႆႈ၊ လူဝ်ႇႁဵတ်းၵၢၼ်ၵေႃႈ ပိူၼ်ႈမႃးၸွႆႈ၊ ပေႃးႁဝ်းလူဝ်ႇငိုၼ်း ပိူၼ်ႈၵေႃႈမႃးၸွႆႈငိုၼ်းႁဝ်းဢႃႈ၊ ပေႃးႁဝ်းမီးတၢင်းၶၢႆ ပိူၼ်ႈၵေႃႈမႃးသိုဝ်ႉ ဢၼ်ႁဝ်းၶၢႆၼၼ်ႉ ၸွႆႈမၼ်းၼႃႇ။ ၵႂၢမ်းထႆးပိူၼ်ႈဝႃႈ อุดหนุน ၼႃႇ၊ ၸွႆႈမၼ်းႁေၼႃႇ ၸွႆႈမၼ်းႁေၼႆႉ မီးၵူၼ်းမႃးၸွႆႈၼႆႉ ဢမ်ႇၶၢတ်ႇႁေ ပွၵ်ႈဝႃႈ 353 ၼႆႉ ပေႃႈမႄႈပီႈၼွင်ႉၶဝ် သျႄးပၼ်ၼမ်ၼမ်ၼႃႇ၊ သျႄးပၼ်လုၵ်ႈပၼ်လၢၼ်ဢေႃႈ။ ပေႃးသူၸဝ်ႈမီးၸႂ်မဵတ်ႉတႃႇတြႃးၵေႃႈ လူဝ်ႇႁၵ်ႉပေႃႈႁၵ်ႉမႄႈ လူဝ်ႇႁၵ်ႉပီႈႁၵ်ႉၼွင်ႉ လူဝ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ လူဝ်ႇႁၵ်ႉတႆးၵေႃႉဢၼ်ႁဝ်းႁူႉၸၵ်းၵၼ် ႁေၵေႃႈ သျႄးပၼ် သျႄးပၼ်ၼႃႇ ႁႂ်ႈၶဝ်ၵေႃႈလႆႈႁၼ်မိူၼ်ႁဝ်း။ ပေႃးၵူၼ်းမီးၾဵတ်ႉပုၵ်ႉၼႆႉ တႆးၵေႃႉၼမ်ယၢင်ႇ တႆးၵေႃႉမီး 5000 ၼႃႇ။ ၵူၼ်းၼိုင်ႈၵေႃႉၼႆႉ တႆးၵေႃႉမီး 5000 ဢႃႈ မီးပဵင်းၵၼ်ၵူႈၵေႃႉ။ ပေႃႈသြႃႇၵေႃႈမီး 5000 သူၸဝ်ႈၵေႃႈမီး 5000 ဢႃႈ တႆးၵေႃႉၼႆႉ။ ပေႃးၸိူင်ႉၼၼ် လူဝ်ႇသျႄးပၼ်ၼႃႇ ၵူတ်းသျႄးပၼ်ၶဝ်လႄႈ ႁႂ်ႈၶဝ်လႆႈႁၼ်ဝႃႈ 636 ၼႆႉ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းၼႃႇ။ 353 ၼႆႉ မီးၵူၼ်းၸွႆႈ ယူႇတီႈလႂ်ၵေႃႈ မီးၵူၼ်းၸွႆႈ၊ ႁဵတ်းၵၢၼ်သင်ၵေႃႈ မီးၵူၼ်းၸွႆႈ။ ဢႃႇ လူဝ်ႇၵူၼ်းၸွႆႈထႅမ်ၼႆႉ မီးယူႇတႃႇသေႇဝႃႈၼႆ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၼႃႇ။ သျႄးပၼ်ယဝ်ႉၶႃႈၼႆႉ ၶွပ်ႈၸႂ်ၶႃႈ ၶွပ်ႈၸႂ်။ 0945666578 ၵေႃႉၼႆႉ ၸႂ်ႈလႄႈၶႃႈ။ 5335 ၼႆႉ မီးၵူၼ်းၸွႆႈ ငိုၼ်းၵေႃႈ ဢမ်ႇတုၵ်ႉၶႁႂ်ႈပွၵ်ႈ ဢမ်ႇယၢပ်ႇ။ ပေႃးဝႃႈ ပေႃးပဵၼ်ၵူၼ်းဢၼ်မီး 353 ၼႆႉ ငိုၼ်းၼႆႉ မီးၸႂ်ႉတႃႇသေႇ မီးၸၢႆႇတႃႇသေႇ၊ တႃႇတေၸႂ်ႉၸၢႆႇလဵင်ႉတႆးၵေႃႉႁႃႉ၊ တႃႇတေၸႂ်ႉၸၢႆႇလဵင်ႉၼႃႈႁိူၼ်းႁႃႉ၊ တႃႇၵိၼ်တႃႇယမ်ႉ တႃႇလူႇတႃႇတၢၼ်း တႃႇထွၵ်ႈတႃႇထၢမ်း တႃႇၸႂ်ႉတႃႇတိုဝ်းၼႆႉ ငိုၼ်းၼႆႉ မီးမႃးတႃႇသေႇၶႃႈ။ 535 ၼႆႉၶႃႈၼႃႇ ၵႂႃႇသိုဝ်ႉႁႂ်ႈလႆႈလႄႈၼႃႇ။ တႄႇမႃးမၢႆဢၼ်ၽႂ်မၼ်းၵေႃႈ ႁႃသိုဝ်ႉႁႂ်ႈလႆႈ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼေႃႈ။ ႁႃဝၼ်းပႆႇလႆႈၵေႃႈ ႁႃ 3 ဝၼ်း၊ ႁႃ 3 ဝၼ်းပႆႇလႆႈၵေႃႈ ႁႃ 3 လိူၼ်ၼႃႇ၊ ႁႃတိၵ်းတိၵ်း။ ပေႃးႁဝ်းၶတ်းၸႂ်ၼႆ တိုၼ်းလႆႈ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းၶတ်းၸႂ် တိုၼ်းပဵၼ်ၶွင်ႁဝ်း။ ပေႃးၶတ်းၸႂ်တႄႉ ပၼ်တိုၼ်းလီၵူႈမဵဝ်း၊ တိုၼ်းလႆႈၵူႈမဵဝ်း၊ တိုၼ်းပဵၼ်ၵူႈမဵဝ်း၊ တိုၼ်းပဵၼ်မႃးၵူႈမဵဝ်း။ မၼ်းယူႇတီႈတၢင်းၶတ်းၸႂ်။ ၽႂ်ၵေႃႈယဝ်ႉ ႁႂ်ႈၶတ်းၸႂ်ၽႂ်မၼ်း။ ၵမ်းၼႆႉသမ်ႉ 535 လၢတ်ႈၵႂႃႇဝႃႈ မီးၵူၼ်းႁၵ်ႉ မီးၵူၼ်းၸွႆႈထႅမ် မီးၵူၼ်းၸွႆႈလိူဝ်တႃႇသေႇ၊ ငိုၼ်းၵေႃႈမီးတႃႇသေႇ၊ ၵူၼ်းႁၵ်ႉၵေႃႈမီးတႃႇသေႇ၊ ၵူၼ်းၸွႆႈၵေႃႈမီးတႃႇသေႇ။ ၵမ်းၼႆႉၵႂႃႇထႅင်ႈ 565 ၼေႃႈ၊ 565 565 565 ၼႆႉသမ်ႉ ပဵၼ်ၵူၼ်းမီးဢသၢင်ႇဢတၢၼ်းၼႆဝႃႈ၊ ၵႂၢမ်းတႆးပိူၼ်ႈဝႃႈ ပဵၼ်ၵူၼ်းမီးဢသၢင်ႇဢတၢၼ်း၊ ပဵၼ်ၵူၼ်းၸၼ်ႉသုင်ၼၼ်ႉၵႃႈ။ ပေႃးႁဝ်းၵႂႃႇၼႂ်းဝၢၼ်ႈ ႁဝ်းၵႂႃႇႁၼ်ဝၢၼ်ႈလႂ်ၵေႃႈယဝ်ႉ သထေးၼႆႉၵေႃႈ တေမီးၵူႈဝၢၼ်ႈၼႃႇ သထေးၼႆႉၼႃႇ။ ယဝ်ႉၵေႃႈ ထႅင်ႈၸၼ်ႉ ထၢမ်ဝႃႈ ၵူၼ်းမီးၼႆဝႃႇ။ ၵူၼ်းမီးၼႆႉ မီးထႅင်ႈၸၼ်ႉၼႃႇ။ ၵမ်းၼႆႉ မီးထႅင်ႈၸၼ်ႉ ၵူၼ်းၽၢၼ်ၼႆဝႃႇ။ ပေႃးၶဝ်ႈဝၢၼ်ႈပိူၼ်ႈၼႆႉ ႁဝ်းတေလႆႈယိၼ်းသၢမ်ၶေႃႈၼႆႉ။ ပွၵ်ႈၼၼ်ႉၼႆႉ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ ၼႃႇ ႁႃၵိၼ်ဝၼ်းလႂ်ဝၼ်းၼၼ်ႉ ၼႆႉပိူၼ်ႈႁွင်ႉၵူၼ်းၽၢၼ်ၼႃႇ။ ပေႃးဝႃႈၵူၼ်းမီးၼႆႉသမ်ႉ မီးဢုၵ်ႉၸုၵ်းဢူၺ်းၶျူၺ်း ပေႉဝႃႉပေႉၸုင်ႇ ၼႃးၵေႃႈမီး သူၼ်ၵေႃႈမီး ၵႃးၵေႃႈမီး ႁိူၼ်းၵေႃႈမီး လူတ်ႉၵေႃႈမီး ၼႃႇ ဢုၵ်ႉၸႃႇပိတ်ႉၸေး တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်းၶဝ်တႄႉ ဢုတုမ်သူမ်ပုၼ်း ပေႉၸုင်ႇတဵမ်ထူၼ်ႈ ၵျေႃႇၸႂ်ဝႆႉ ၵူၼ်းမီးတႄႉၼႃႇ။ ၵႃႈၼႂ်းထႅင်ႈၸၼ်ႉသမ်ႉ သထေးၼႆဝႃႇ။ ပေႃးသထေးၼႆႉသမ်ႉ ဢသၢၵ်ႈသမ်ႉသုင်လိူဝ်ၵူၼ်းမီးထႅင်ႈ ဢသၢၵ်ႈသမ်ႉသုင်လိူဝ်ၵူၼ်းမီးထႅင်ႈၼႃႇ။ ပေႃးႁဝ်းၵႂႃႇဝၢၼ်ႈလႂ်ဝဵင်းလႂ် ႁဝ်းတေလႆႈယိၼ်း သၢမ်ၸၼ်ႉ သၢမ်ၸၼ်ႉၼႆႉ ၵႃႈၼႂ်းမၢႆၽူင်းဢၼ်ႁဝ်းမႃးပၼ်ၼႆႉ 565 ၼႆႉ ပေႃးၽႂ်ၸႂ်ႉ ပေႃးၽႂ်မီးၼႃႇ ၵူၼ်းၽၢၼ်ၼႆႉ မၼ်းပဵၼ်ၼႃႇ ၵူၼ်းၵွတ်ႇၵေႃႈ မၼ်းပဵၼ်ၼႃႇ မၼ်းတေပဵၼ်ၵူၼ်းမီးၼႃႇ တေပဵၼ်ၵူၼ်းမီး ယဝ်ႉၵေႃႈ တေၶိုၼ်ႈပဵၼ်သထေး။ ပေႃးၽႂ်ၸႂ်ႉ 565 ၼႆႉ မၼ်းပူၼ်ႉဢႃႉ တၢင်းၽၢၼ်ၼႆႉ မၼ်းတေၶိုၼ်ႈပဵၼ်ၵူၼ်းမီး ယဝ်ႉၵေႃႈ ၶိုၼ်ႈပဵၼ်သထေး။ ႁဵတ်းသင်လႄႈပဵၼ်ၸိူင်ႉၼၼ်။ ဢွၵ်းဢေႃၵူၼ်းၼႆႉ ၸၼ်ႉသုင်ဢႃႉ။ ပေႃးမီးမၢႆၽူင်း 565 ၼႆႉ ပဵၼ်ၵူၼ်းၸၼ်ႉသုင်။ ၵႂၢမ်းထႆးပိူၼ်ႈဝႃႈ ႁၢႆးသူဝ်း မၼ်းပဵၼ်ၸၼ်ႉသုင်ဢႃႉ။ ပေႃးၸၼ်ႉသုင်ဢႃႉၼႆ မိူၼ်တင်းၵူၼ်းမီးၸၼ်ႉၼႃႇ။ ပေႃးမီးသၢမ်လၢဝ်ၼႆ ပိူၼ်ႈဝႃႈ ၸၼ်ႉသုင်ဢႃႉ သၢမ်လၢဝ်ဢႃႉၼႃႇ သွင်လၢဝ် သၢမ်လၢဝ် လၢဝ်တီႈႁူဝ်ဝႃႇၶဝ်ၼႆႉ ပေႃးသၢမ်လၢဝ်ၼႆ ၵူၼ်းၸၼ်ႉသုင်။ ပေႃးၽႂ်မီး 565 ၼႆႉ ပဵၼ်ဢွၵ်းဢေႃၶဝ်ၼႆႉ ဢွၵ်းဢေႃၶဝ်ၼႆႉ ဢွၵ်းဢေႃၺၢၼ်ႇပိင်ႇၺႃႇၶဝ်ၼႆႉ မၼ်းႁဵတ်းသုင်သုင် မၼ်းၽႅၼ်သုင်သုင် မၼ်းၵႂႃႇသုင်သုင် မၼ်းဝူၼ်ႉသုင်သုင် မၼ်းႁဵတ်းသုင်သုင် မၼ်းလၢတ်ႈသုင်သုင်။ တၢင်းလၢတ်ႈဢၼ်ၵႂၢမ်းတႅမ်ႇ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ မၼ်းၵေႃႈဢမ်ႇလၢတ်ႈဢႃႉ။ တၢင်းႁဵတ်းဢၼ်တႅမ်ႇတႅမ်ႇ ၵိၼ်ယႃႈၵိၼ်ၽိၼ်ႇ ႁႃပူႁႃပႃ မူးသိူဝ်းတမ်ႇငႃႈ မၼ်းၵေႃႈဢမ်ႇႁဵတ်းဢႃႉ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉၸၼ်ႉသုင် ပၢႆးဝူၼ်ႉပိင်ႇၺႃႇၸၼ်ႉသုင် မၼ်းၵေႃႈဝူၼ်ႉၸၼ်ႉသုင်သုင်။ ၵူၼ်းၼႆႉ ပေႃးဝူၼ်ႉၸၼ်ႉသုင် ဝူၼ်ႉၵေႃႈဝူၼ်ႉၸၼ်ႉသုင် ႁဵတ်းၵေႃႈႁဵတ်းၸၼ်ႉသုင် လၢတ်ႈၵေႃႈလၢတ်ႈၸၼ်ႉသုင် ၵႂႃႇၵေႃႈၵႂႃႇၸွမ်းၸၼ်ႉသုင် ပေႃးၼႆ မၼ်းတေၶိုၼ်ႈတၢင်းၼိူဝ်တိၵ်းတိၵ်းဢႃႉ။ မၼ်းတေၶိုၼ်ႈတၢင်းၼိူဝ်တိၵ်းတိၵ်းဢႃႉ။ မၼ်းယူႇတီႈပၢႆးဝူၼ်ႉ။ ပေႃးပဵၼ်ပၢႆးဝူၼ်ႉ ဢွၵ်းဢေႃၸၼ်ႉတႅမ်ႇၼႆႉ မၼ်းတေ ၸၼ်ႉတႅမ်ႇ ဢၼ်ဝႃႈၼၼ်ႉၵေႃႈ ၵႂၢမ်းတႆးႁဝ်းဝႃႈ သူႈတီႈၸၼ်ႉတႅမ်ႇဢဝ်ၼႃႇၼေႃႈ။ ပေႃးပၢႆးဝူၼ်ႉၸၼ်ႉတႅမ်ႇၼႆႉ တေလၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ယူႇၸရိူဝ်ႈမိူဝ်ႈၵိူဝ်ႈ ယူႇမဝ်ၵိၼ်မၢင် ဢမ်ႇမီးပၵ်းပိူင် ဢမ်ႇမီးၸီးၵၢၼ်း ဢမ်ႇၶတ်းၸႂ် ဢမ်ႇပူၵ်းပွင် ၶိုင်သၢင်ႈႁၢင်ႈပွင်တွၼ်ႈတႃႇ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ဢမ်ႇႁဵတ်း ၼႃႈႁိူၼ်းတႃယေး ဢမ်ႇပူၵ်းဢမ်ႇပွင်။ ပေႃးၵူၼ်းၸၼ်ႉတႅမ်ႇ ၵေႃႈၶိုဝ်းဝူၼ်ႉတႅမ်ႇ ႁဵတ်းတႅမ်ႇ လၢတ်ႈတႅမ်ႇ ယူႇတႅမ်ႇ ပေႃးၼႆ မၼ်းႁိုဝ်ၵႂႃႇမီးလၢပ်ႈ မၼ်းႁိုဝ်ၵႂႃႇမီးၸူၵ်ႈ မၼ်းႁိုဝ်ၵႂႃႇမီးငိုၼ်း မၼ်းႁိုဝ်ၵႂႃႇမီးၶမ်း မၼ်းႁိုဝ်ၵႂႃႇမီးဢၼ်လီလီလႃႈ။ ၵူၼ်းၼႆႉ ပေႃးတေၶိုၼ်ႈယႂ်ႇၼႆ မၼ်းတေလၢတ်ႈလွင်ႈသုင်သုင် ဝူၼ်ႉလွင်ႈသုင်သုင် ႁဵတ်းလွင်ႈသုင်သုင်။ ၵႂၢမ်းတႆးၼႆႉ မီးၶေႃႈ ပေႃးတေၼွၼ်းၼႆ ပိူၼ်ႈၵူၼ်းထဝ်ႈၶဝ်သွၼ်ဝႃႈ သူတေႃႇၵွင်းႁႂ်ႈလႆႈပွင်ၽေႃႇ သူႇတေႃႇဢမ်ႇၵွင်း ယႃႇပေႁႂ်ႈလႆႈပွင်ၽေႃႇ။ မိူဝ်ႈၵေႃႉလဵၵ်ႉတႄႉ ဢမ်ႇႁူႉတီႈပွင်ႇ ပေႃႈမႄႈသွၼ်ဝႃႈၼၼ်ၵေႃႈဝႃႈၼၼ်။ ဢၵျွင်းဝႃႈ ၼႂ်းမင်ႇၵလႃႇ 38 ၼႆႉ ဢသေႇဝၼႃႇၸ ပႃႇလၼံ ပတိတၼိၺ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီႇယႃႇၼံ ဢေႇတံ မင်ႇၵလမုတ်ႉတမံ ၼႆႉ မၼ်းမီးဝႆႉၼႂ်းမင်ႇၵလႃႇသုတ်ႈ။ ႁဵတ်းၵေႃႉၵူၼ်းမိူၵ်ႈ မၼ်းပၼ်ဢၵျူဝ်း၊ ႁဵတ်းၵေႃႉၵူၼ်းၸၼ်ႉတႅမ်ႇ မၼ်းတေပႃးႁဝ်းတႅမ်ႇ၊ ႁဵတ်းၵေႃႉၵူၼ်းယွၵ်း ပႃးႁဝ်းယွၵ်း၊ ႁဵတ်းၵေႃႉၵူၼ်းတမ်ႇငႃႈ ပဵၼ်တမ်ႇငႃႈ၊ ႁဵတ်းၵေႃႉမူႇသိူဝ်း ပဵၼ်မူႇသိူဝ်း။ ပေႃးႁဝ်းႁဵတ်းၵေႃႉပၼ်ႇတိတ ပိင်ႇၺႃႇသိ ပေႃးၼႆ ပေႃးႁဝ်းႁဵတ်းၵေႃႉပိင်ႇၺႃႇသိ ပၼ်ႇတိတၼႆႉ ႁဝ်းတေလႆႈတၢင်းႁူႉ ႁဝ်းတေလႆႈပိင်ႇၺႃႇ။ ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်။ ၵွပ်ႈဝႃႈ ပၼ်ႇတိတ ဢၼ်ဝႃႈၼၼ်ႉ မၼ်းပဵၼ် ၽူႈမီးပိင်ႇၺႃႇ ၽူႈမီးတၢင်းႁူႉ။ ပေႃးႁဝ်းလႆႈယူႇၸမ်ၶဝ် ႁဝ်းလႆႈႁၼ်ၵူႈဝၼ်း ၶဝ်လၢတ်ႈၸိူင်ႉႁိုဝ် ၶဝ်ၵႂႃႇၸိူင်ႉႁိုဝ် ၶဝ်မႃးၸိူင်ႉႁိုဝ် ၶဝ်ႁဵတ်းၸိူင်ႉႁိုဝ် ႁဝ်းလႆႈႁၼ်ၵူႈဝၼ်း မိူၼ်တင်းႁဝ်းလႆႈၶိုၼ်ႈႁူင်းႁဵၼ်းၵူႈဝၼ်း။ ပေႃးႁဝ်းလႆႈႁဵတ်းၵေႃႉပိင်ႇၺႃႇသိ ပေႃးႁဝ်းလႆႈႁဵတ်းၵေႃႉၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇ ႁဝ်းလႆႈယူႇၸမ်ၶဝ်ၼႆႉ ႁဝ်းလႆႈပိင်ႇၺႃႇ။ ၵမ်းၼႆႉ ပေႃးႁိုင်မႃးၼႆႉ မၼ်းတေၸိုမ်းၶဝ်ႈၵႂႃႇၼႂ်းၼိူဝ်ႉၼႂ်းလိူတ်ႈႁဝ်းဢႃႈ။ ဢၼ်ႁဝ်းႁၼ်ၵူႈဝၼ်းၵူႈဝၼ်းၼႆႉ မၼ်းတေၸိုမ်းၶဝ်ႈၵႂႃႇၼႂ်းဢွၵ်းဢေႃႁဝ်းဢႃႈ။ မိူၼ်တင်းႁဝ်းသွၼ်ပိင်ႇၺႃႇ သွၼ်ပိင်ႇၺႃႇၼႆႉ မီးသီႇလၢႆးၵူၺ်း။ သွၼ်ပိင်ႇၺႃႇၼႆႉ မီးသီႇလၢႆး။ လႆႈႁၼ်ၼမ်ၼမ်ၵေႃႈတွင်းဢႃႈ၊ လႆႈယိၼ်းၼမ်ၼမ်ၵေႃႈတွင်းဢႃႈ၊ တႅမ်ႈၼမ်ၼမ်ၵေႃႈတွင်းဢႃႈ၊ ဝႃႈၼမ်ၼမ်ၵေႃႈတွင်းဢႃႈ။ မီးသီႇလၢႆးၼႆႉ လၢႆးသွၼ်လိၵ်ႈ။ ၵူၼ်းတႃမွတ်ႇၶဝ်ၼႆႉ ၶဝ်ထွမ်ႇၼမ်ၼမ် ၶဝ်ၵေႃႈတွင်းၼႃႈ။ လွၼ်ႉႁဝ်း မိူဝ်ႈႁဝ်းၵေႃႉလဵၵ်ႉ မိူဝ်ႈၶႃႈပဵၼ်လုၵ်ႈဢွၼ်ႇ ၵေႃႈႁဵတ်းၸဝ်ႈသၢင်ႇ ၵျၢၵ်ႈလိၵ်ႈဢႃႈ၊ ၵျၢၵ်ႈမိူၼ်ၸိူင်ႉၼူၵ်ႉၶဵဝ်ဢႃႈ၊ ဝႃႈတင်းဝၼ်းတင်းဝၼ်း ဝႃႈဢူမ်သူပ်းဢႃႈ။ ယသ်သာၼုၽဝတော ယက္ခနေဝ ဒါသန္တိ ပိသာၼံ၊ ဝႃႈတင်းဝၼ်းတင်းဝၼ်း ၵမ်းၼႆႉ ဢူမ်သူပ်းလႆႈဢႃႈ။ ပေႃးဢူမ်သူပ်းလႆႈဢႃႈၼႆ ၵႂႃႇဝႃႈတီႈမုၼ်ၸၢင်းၶဝ် ဢမ်ႇလႆႈတူၺ်းတူဝ် ၵျၢၵ်ႈဢူမ်သူပ်းဢႃႈ။ ဢၼ်ၼၼ်ႉၼႃႇ ဝႃႈၼမ်ၼမ်ၵေႃႈတွင်း။ ၵမ်းၼႆႉ ပေႃးသွၼ်ပၢႆးၼပ်ႉ ပၢႆးၼပ်ႉ တိင်ႇၶျႃႇၼႆႉ သမ်ႉလူဝ်ႇတႅမ်ႈမႃးၵမ်းၼႆႉ ႁႃႈပွင်းႁႃႈ လႆႈ 11 ၼႃႈ၊ ႁႃႈပွင်းသၢမ် လႆႈပႅတ်ႇ။ ၼၼ်ႉသမ်ႉလူဝ်ႇတႅမ်ႈ တႅမ်ႈၼမ်ၼမ်ဢႃႈ။ ပေႃးတႅမ်ႈၵႂႃႇတႅမ်ႈမႃး တႅမ်ႈၵႂႃႇတႅမ်ႈမႃး တႅမ်ႈဢလီႇ ႁႃႈၼိုင်ႈႁႃႈ ႁႃႈသွင် 10 ႁႃႈသၢမ် 15 ႁႃႈသီႇ 20 ႁႃႈႁႃႈပွၵ်ႈ 20 ႁႃႈႁူၵ်းပွၵ်ႈ 30 တႅမ်ႈၼမ်ၼမ် မၼ်းၵေႃႈတွင်းၼႃႈ။ ၸင်ႇဝႃႈမီးသီႇလၢႆး တႅမ်ႈၼမ်ၼမ်ၵေႃႈတွင်း၊ ထွမ်ႇၼမ်ၼမ်ၵေႃႈတွင်း၊ ႁၼ်ၼမ်ၼမ်ၵေႃႈတွင်း၊ ဝႃႈၼမ်ၼမ်ၵေႃႈတွင်း။ ႁၼ်ၵူႈဝၼ်းၵူႈဝၼ်းၼႆႉ ႁၼ်ၸိူင်ႉႁိုဝ်ၼႆ ပေႃးႁဝ်းၵျိူၵ်ႈ ႁဝ်းတေတူၺ်းသၢမ်ၵူၵ်းၼႆလႄႈ ႁဝ်းတေတူၺ်းသၢမ်ၵူၵ်း ႁဝ်းတူၺ်းၵူႈဝၼ်းၵူႈဝၼ်းၼႃႇ တူၺ်းႁႂ်ႈ 10 ပႅၼ်ႇၼႃႇ 10 ပႅၼ်ႇ။ ပေႃးတူၺ်း 10 ပႅၼ်ႇၼႆႉ သၢမ်ၵူၵ်းၼႆႉ ယိၼ်းသဵင်ၵေႃႈ ႁဝ်းတွင်းဢႃႈ၊ ယိၼ်းသဵင်မႃႉၶဝ်ႁႄႉၵေႃႈ ႁဝ်းတွင်းဢႃႈ။ တွၼ်ႈၼႆႉဝႃႈၼႆၼႆႉ၊ ၸူဝ်းသူဝ်ႇဝႃႈၼႆဢႃႈ၊ လဝ်ႈပီႇဝႃႈၼႆဢႃႈ၊ ၵူၼ်းဢူးဝႃႈၼႆဢႃႈ၊ ဢႃႇၸၢၼ်ႇၶူင်ပဵင်းဝႃႈၼႆဢႃႈ ၼႃႇ။ ပေႃးႁဝ်းၶႂ်ႈလၵ်းလႅမ် ႁဝ်းတူၺ်း ဢၼ်ႁဝ်းၵျိူၵ်ႈၼၼ်ႉ တူၺ်းႁႂ်ႈ 10 ပႅၼ်ႇ။ မိူၼ်ၼင်ႇ ဢၼ်ပိူၼ်ႈဝႃႈ သွၼ်ႁႂ်ႈၵူၼ်းႁဝ်းလၵ်းလႅမ်ၼႆႉ ပိူၼ်ႈဝႃႈ ဝီႇတီႇဢူဝ်ႇသၢမ်ၵူၵ်း။ ပေႃးၽႂ်ပႆႇလႆႈတူၺ်းၵေႃႈ ၶဝ်ႈတူၺ်းၼႂ်းယူႇထုပ်ႉ 1994 ၼႆႉၼႃႇ၊ သၢမ်ၵူၵ်း 1994 ၶဝ်ႈၵႂႃႇၼႂ်းဝီႇတီႇဢူဝ်ႇ ၵႂႃႇတူၺ်းၼႂ်းယူႇထုပ်ႉ သၢမ်ၵူၵ်း 1994 လၢတ်ႈၵႂၢမ်းထႆး လၢတ်ႈၵႂၢမ်းထႆး ၶႅမ်ႉၼႃႇ။ တူၺ်း 10 ပႅၼ်ႇ ပႆႇလူဝ်ႇပေႃး တူၺ်းတိၵ်းတိၵ်းၼႃႇ။ ပေႃးတူၺ်းၼင်ၵဝ်းလီၼႆႉ ပေႃးတူၺ်းၼင်ၵူဝ်းရီးယႃးၼႆႉ ႁႂ်ႈတူၺ်းၼင်ၸူဝ်ႈမူင်း။ ၸူဝ်ႈမူင်းၼႆႉ မိူၼ်ၼင်တႆးႁဝ်းၼႆႉၼႃႇ၊ ၸူဝ်ႈမူင်းၼႃႇ ၸူဝ်ႈမူင်းၼႆႉ မိူၼ်ၼင်မိူင်းတႆးတူဝ်လဵဝ်ၼႃႇ။ မိူၼ်ပၢၼ်မိူင်းတႆးႁဝ်း မိူဝ်ႈလဵဝ်ၼႆႉ ၸူးမူင်းၼႆႉ ပေႃးၶႂ်ႈတူၺ်းၼင်ၵူဝ်းရီးယႃး ၵေႃႈႁႂ်ႈတႅမ်ႈဝႃႈ ၸူးမူင်း ၼႃႇ ပဵၼ်ၵႂၢမ်းထႆး ပဵၼ်လိၵ်ႈတႆး လိၵ်ႈထႆး ၶဝ်ႈၼႂ်းယူႇထုပ်ႉ။ ပေႃးတူၺ်းၼင်ၼႂ်းမိူင်းထႆးတႄႉ မီးၼမ် ဢၼ်လီတူၺ်းၵေႃႈ သၢမ်ၵူၵ်း ယဝ်ႉၵေႃႈ သုၼ်းပိင်း သုၼ်းပိင်းၼႆႉ ၶႅမ်ႉၼႃႇ သွၼ်ၵူၼ်းလၵ်းလႅမ် ၵေႃႈမိူၼ်ၼွင်ႉသၢမ်ၵူၵ်းဢိတ်းၵူၺ်းၼႃႇ ၵႂၢမ်းမၼ်းမိူၼ်ၵၼ် မၼ်းမိူၼ်ၵၼ် တင်း ပေႃးပဵၼ်ႁူင်းႁဵၼ်းၵေႃႈ ႁူင်းႁဵၼ်းၵေႃႉလႂ်တီႈ ၵေႃႉလႂ်လင် ၵႂႃႇၵေႃႉၽႂ်ၵေႃႉတၢင်း တူၺ်းဢဝ်လႆႈတၢင်းလၵ်းလႅမ်။ ၵမ်းၼႆႉမႃးထႅင်ႈ မိူဝ်ႈၵႆႈၼႆႉ 565 ယဝ်ႉၵႂႃႇၼေႃႈ။ ဢၼ်ၼႆႉ ဢဝ်ႁဵတ်းဢၢင်းၵေႃႈလႆႈၼႃႇ၊ ဢဝ်ႁဵတ်းဢၢင်းၵေႃႈလႆႈၶႃႈ။ ၶႃႈ ဢဝ်ႁဵတ်းဢၢင်းဝႆႉၼႂ်းထူင်ငိုၼ်းၵေႃႈလႆႈ၊ ၵႃႉၶၢႆၵေႃႈလႆႈ။ ပေႃးႁဝ်းႁဵတ်းတၢင်းၶၢႆၵေႃႈ ဝၢင်းတီႈႁဝ်းၶၢႆတၢင်းၶၢႆ။ ပေႃးႁဝ်းႁႃငိုၼ်းၵေႃႈ ၸပ်းတူဝ်ႁဝ်းၵႂႃႇ။ ပေႃးဢမ်ႇၸၢင်ႈတႅမ်ႈႁဵတ်းဢၢင်း တႅမ်ႈသႂ်ႇၽႅၼ်ႇ ၸပ်းတူဝ် ၵေႃႈတႅမ်ႈႁႂ်ႈၼႂ်းမိုဝ်းထိုဝ်ၽႂ် မိုဝ်းထိုဝ်မၼ်းၼႃႇ။ မိုဝ်းထိုဝ်ၼႆႉ ၵႂၢမ်းထႆးၼေႃႈ၊ ၵႂၢမ်းတႆးၼႆႉ ပိူၼ်ႈဝႃႈ ၸၢၵ်ႈလၢတ်ႈၼေႃႈ။ တႅမ်ႈသႂ်ႇၼႂ်းၸၢၵ်ႈလၢတ်ႈ ၽႂ်ၸၢၵ်ႈလၢတ်ႈမၼ်းၼႃႇ။ တႅမ်ႈသႂ်ႇ 636 353 565 ၼႆႉ တႅမ်ႈဝႆႉ၊ ႁဵတ်းပဵၼ်ဢၢင်းၵဝ်ႈလွၵ်း ႁႂ်ႈတႅမ်ႈဝႆႉ။ ၵမ်းၼႆႉ ၵႂႃႇထႅင်ႈ ဢၼ်ပဵၼ်သီႇတူဝ်ၼေႃႈ၊ သီႇတူဝ်ၼႆႉ 6351 6351။ ဢၼ်ၼႆႉပဵၼ်ၵူၼ်းႁၢင်ႈလီ ၵူၼ်းလဝ်း ၵူၼ်းလႅတ်း ၵူၼ်းမီးပိင်ႇၺႃႇၼႃႇ ဢထိပ်ႉပႄႇၼႃႇ။ 63 ၼႆႉ တၢင်းႁၵ်ႉလီ ငိုၼ်းလီ ၵူၼ်းႁၵ်ႉၼမ်။ 35 မီးၵူၼ်းၸွႆႈထႅမ်။ 51 ပဵၼ်ၵူၼ်းမီးပိင်ႇၺႃႇ။ ဢၼ်ၼႆႉပွင်ႇဝႃႈ ၵူၼ်းလၵ်း ၵူၼ်းလဝ်း ၵူၼ်းလႅတ်း ၵူၼ်းလီႁၵ်ႉၼႃႇ။ ပေႃးၽႂ်မီး ပေႃးၽႂ်ၸႂ်ႉ 6351 ၼႆႉၼႃႇ ဢၵျူဝ်း ပေႃးၽႂ်ႁၼ်ၵေႃႈ ပိူၼ်ႈဝႃႈ ဢိူဝ်ႈ ၵူၼ်းလၵ်း ၵူၼ်းလႅတ်း ၵူၼ်းလီႁၵ်ႉ ၵူၼ်းမီးပိင်ႇၺႃႇၼႃႇ ပိူၼ်ႈၸွႆႈထႅမ်တႃႇသေႇၼႃႇ။ 0828693496 ဢၼ်ၼႆႉၸႂ်ႉလႆႈၶႃႈၼႃႇ။ ၵမ်းၼႆႉ 6395 6395 ၼႆႉ ပဵၼ်တူဝ်ၼပ်ႉ ၽူႈတိုၵ်းတေႃးဢွင်ႇပေႉ။ ပေႃးပဵၼ်တႆးၵေႃႈ ပဵၼ်ၸဝ်ႈသိူဝ်ၶၢၼ်ႇၾႃႉၶဝ် ၸဝ်ႈသၢမ်လူင်ၾႃႉၶဝ် လႆႈတိုၵ်းတေႃး ၸဝ်ႈဢွင်ႇမျၢတ်ႈဝဵင်းသိူဝ်ၶဝ် လႆႈတိုၵ်းတေႃးဢွင်ႇပေႉ။ ပေႃးဝႃႈတူဝ်ၼပ်ႉ 6395 ၼႆႉ ပေႃးမႃးၸႂ်ႉၼႂ်းၵၢၼ်ႁႃငိုၼ်းၼၼ်ႉ ဢၵျူဝ်းသမ်ႉ ႁဝ်းႁဵတ်းသင်ၵေႃႈ ႁဝ်းပေႉပိူၼ်ႈ၊ ႁဝ်းၵႃႉၶၢႆသင်ၵေႃႈ ႁဝ်းလႆႈၶၢႆတႄႉတႄႉ၊ ႁဝ်းၵႂႃႇလၢတ်ႈသင်ၵေႃႈ ႁဝ်းပေႉပိူၼ်ႈ၊ ႁဝ်းၵႃႉၶၢႆသင်ၵေႃႈ ႁဝ်းလႆႈသူင်ႇဢွၵ်ႇ ဢွၼ်တၢင်းပိူၼ်ႈ။ ပေႃးႁဝ်းၵႂႃႇၶၢႆၼႂ်းၵၢတ်ႇ ပိူၼ်ႈၵေႃႈမႃးသိုဝ်ႉႁဝ်း၊ ႁဝ်းၵေႃႈလႆႈၶၢႆၼမ်လိူဝ်ပိူၼ်ႈ။ ပေႃးပဵၼ်ၶူဝ်းသူင်ႇၶၢမ်ႈမိူင်း လုၵ်ႉမိူင်းထႆး တေသူင်ႇၵႂႃႇမိူင်းထႅင်ႈမိူင်းၼႆၵေႃႈ ႁဝ်းတေလႆႈပဵၼ်ၵူၼ်းဢၼ်သူင်ႇဢွၵ်ႇၼမ်လိူဝ်ပိူၼ်ႈ။ ပေႃးမႃးၸႂ်ႉၼႂ်းၵၢၼ်မၢၵ်ႈမီးၵေႃႈ ၵႂၢမ်းသိုဝ်ႈသိုဝ်ႈၵေႃႈဝႃႈ လွင်ႈၶေႉၶဵင်ႇ ပေႉပိူၼ်ႈ။ မိူၼ်ၼင်ႇၵူၼ်းၶေႉၵၼ်လႅၼ်ႈၼႃႇ ႁဝ်းလႅၼ်ႈပေႉ၊ မိူၼ်ၼင်ႇႁဝ်းတေႃႇလွင်းဢႃႈ ႁဝ်းၵေႃႈလွင်းပေႉ၊ မိူၼ်ႁဝ်းတိုၵ်းၵၼ်ၼႆႉ ႁဝ်းၵေႃႈတိုၵ်းပေႉ၊ မိူၼ်ႁဝ်းႁဵတ်းၼူၾႆး ၸုတ်ႇၽွမ်ႉၵၼ် ၼူၾႆးႁဝ်းၼႆႉပေႉၼႃႇ။ 6395 ၼႆႉ ပွင်ႇဝႃႈ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ မဵတ်ႉတႃႇၵေႃႈလီ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးၸွႆႈလိူဝ်ပၼ် လႄႈ ႁဝ်းၵေႃႈမီးသတိပိင်ႇၺႃႇ။ 95 ၼႆႉ သတိပိင်ႇၺႃႇ ယဝ်ႉၵေႃႈ တူဝ်ၵဝ်ႇၼႆႉ ဢၼ်ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ၸွႆႈလိူဝ် လႄႈ ႁဝ်းပဵၼ်ၽူႈဢွင်ႇပေႉပိူၼ်ႈၼႃႇ။ 6395 ၼႆႉ ပေႃးၽႂ်ၵျိူၵ်ႈ ၶႂ်ႈပဵၼ်ၽူႈဢွင်ႇပေႉပိူၼ်ႈၵေႃႈ ၸႂ်ႉ 6395 ႁဵတ်းသင်ၵေႃႈဢွင်ႇပေႉပိူၼ်ႈၼႃႇ၊ ႁဵတ်းသင်ၵေႃႈဢွင်ႇပေႉပိူၼ်ႈ။ ၵမ်းၼႆႉသမ်ႉမႃး 7899။ 789 ၼႆႉ ပွင်ႇဝႃႈ မၢၵ်ႈမီးတႃႇသေႇ 789 ၼႆႉၼႃႇ။ ပေႃးဝႃႈ 7899 ၼႆႉ ပွင်ႇဝႃႈ မၢၵ်ႈမီးလူင်းၵႂႃႇတၢင်းၼႃႈတိၵ်းတိၵ်း မၢၵ်ႈမီးလူင်းၵႂႃႇတၢင်းၼႃႈတိၵ်းတိၵ်း။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ รวย รวยตลอดกาล รวยนานๆ 99 ၼႆႉ ပွင်ႇဝႃႈ မၼ်းဢမ်ႇမီးဝၼ်းသုတ်းဝၼ်းသဵင်ႈၼႃႇ 99 ၼႆႉ မၼ်းဢမ်ႇမီးဝၼ်းတိုၵ်းၼႃႇ။ မၼ်းၵေႃႈ မၢၵ်ႈမီး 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 ၵႂႃႇတိၵ်းတိၵ်း 7899 ၼႆႉ ပီၼႆႉမီးသႅၼ် ပီၼႆႉမႃးမီးလၢၼ်ႉ ထႅင်ႈပီမီး 3 လၢၼ်ႉ ထႅင်ႈပီမီး 5 လၢၼ်ႉ ထႅင်ႈပီမီး 8 လၢၼ်ႉ ထႅင်ႈပီမီး 10 လၢၼ်ႉ မၼ်းတေမီးလူင်းၵႂႃႇ မီးလူင်းၵႂႃႇတိၵ်းၼႆႉ။ 7899 မီးၵေႃႈယိင်ႈမီး ယိင်ႈမီးၵေႃႈယိင်ႈမီး ယိင်ႈမီးၵေႃႈယိင်ႈမီး မီးလူင်းၵႂႃႇတၢင်းၼႃႈတိၵ်းတိၵ်းဢႃႉ။ ၼၼ်ႉၼႃႇ 7899 မီးလူင်းၵႂႃႇတၢင်းၼႃႈတိၵ်းတိၵ်း မီးဢမ်ႇသုတ်းဢမ်ႇသဵင်ႈၼႃႇ။ ဢဝ် 9 ၼႆႉ မၼ်းဢမ်ႇသုတ်းဢမ်ႇသဵင်ႈ 9 ၼႆႉပဵၼ် ဢႃႇယုဝတ်ႉထၼ ၵႂၢမ်းမၢႆ 9 ၼႆႉၼႃႇ။ ပေႃးၽႂ်မီးတူဝ် 9 ၼႆႉ อาสักยืนยาว อยู่ดีกินหวาน 9 ၼႆႉ လိူဝ် ပေႃးတႄႉတႄႉ လူဝ်ႇမီးသွင်တူဝ်ၸပ်းၵၼ်ၼႃႇ 99 မၼ်းတေလႆႈႁၼ်ဢၵျူဝ်း။ ပေႃးတူဝ်လဵဝ်ၼႆႉ ႁႅင်းမၼ်းပေႃး ပေႃးတူဝ်လဵဝ်ၼႆႉ ႁႅင်းမၼ်းပေႃး မၼ်းမိူၼ်ၸိူင်ႉမၢၵ်ႇလေႃႉဢႃႉ။ မၢၵ်ႇလေႃႉၼႆႉ ပေႃးမီးလုၵ်ႈလဵဝ်ၼႆႉ မၼ်းလေႃႉဢမ်ႇၵႂႃႇလႆႈ။ ပေႃးမီးသွင်လုၵ်ႈ ၸင်ႇလႆႈလေႃႉၵိင်ႈ ၵွၵ်ႉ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  ၵႂႃႇၸွမ်းၵူၼ်ႈဝူဝ်း။ မၢၵ်ႇလေႃႉမီးသွင်လုၵ်ႈ 99 ၼႆႉ တေမီးသွင်တူဝ်ၸပ်းၵၼ်။ ပေႃးၽႂ်ၶႂ်ႈၸႂ်ႉ 9 လူဝ်ႇၸႂ်ႉ 9 သွင်တူဝ်ၸပ်းၵၼ်ၼႃႇ။ ၵူၺ်းၼႃႇ 9 လၢႆလၢႆ ပေႃးၼမ်ၼႃႇၵေႃႈ သမ်ႉဢမ်ႇလီ။ ပေႃးပဵၼ် 9 ၼႆႉ ပေႃးၼမ်ၼႃႇ သမ်ႉပဵၼ်ၵူၼ်း ၵျိူၵ်ႈယူႇၼႂ်းႁွင်ႈၵေႃႉလဵဝ် ၵဵပ်းတူဝ်ၵဵပ်းၶိင်း ဢမ်ႇလၢတ်ႈတေႃႇၽႂ် ၼင်ႈသမႃႇထိ ၼင်ႈတြႃး ယူႇတီႈၵွင်းမူးၵဝ်ႇ ၽြႃးၵဝ်ႇ ၵျွင်းၵဝ်ႇ ၼႂ်းႁွင်ႈၼႂ်းလုၵ်း ၸွမ်းတူၼ်ႈမႆႉလူင် ႁႄႉၵေႃႈ ၵတ်းၵတ်းယဵၼ်ယဵၼ် ဢမ်ႇၶႂ်ႈလၢတ်ႈတေႃႇၽႂ်။ ၵူၺ်းၵႃႈ ပိင်ႇၺႃႇၶဝ်ၵေႃႈလီၼႃႇ ဢွၵ်းဢေႃၶဝ်ၵေႃႈလီၼႃႇ ပၢႆးဝူၼ်ႉၶဝ်ၵေႃႈလီၼႃႇ တၢင်းႁူႉၶဝ်ၵေႃႈလီၼႃႇ ၵွပ်ႈပိူဝ်ႈဝႃႈ ၶဝ်လႆႈမႃး ၼႂ်းၵၢၼ်ၼင်ႈသမႃႇထိ။ ပေႃးလူဝ်ႇၼင်ႈသမႃႇထိၵေႃႈမႅၼ်ႈၼႃႇ ပေႃးတေၼင်ႈသမႃႇထိၵေႃႈမႅၼ်ႈၼႃႇ။ ၵူၺ်းၵႃႈ ပေႃးမီးလုၵ်ႈမီးမေးၼႆႉ ၵမ်းမေးလူဝ်ႇလၢတ်ႈတေႃႇၵေႃႈ တေဢမ်ႇၸၢင်ႈလၢတ်ႈ လုၵ်ႈဢွၼ်ႇလူဝ်ႇၶဝ်ႈႁႃၵေႃႈ တေႁႃယၢပ်ႇ။ 9 ၼႆႉ ပေႃးၼမ်ၼႃႇၵေႃႈ ပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ် 9 ၼႆႉ ဢဝ်သွင်တူဝ်ၸပ်းၵၼ် ၶႅမ်ႉဢႃႉၼႃႇ သွင်တူဝ်လႆႈဢႃႉ။ 0629811176 ၼႆႉ ႁႃမႂ်ႇၼႃႇ။ ဢၼ်ၼႆႉ ဢဝ်ပႅတ်ႈႁႂ်ႈႁႃမႂ်ႇ။ မိူဝ်ႈၼႆႉ လုင်းသြႃႇ တူမ်ႈၵိၼ်ၼမ်ႉၶႃးႁွမ် ၶႃးႁွမ်။ ပေႃးဝႃႈယူႇမိူင်းတႆးၼႆႉၼႃႇ ၶႃးႁွမ်ႁႂ်ႈတူၼ်ႈၼိုင်ႈ ႁၢၵ်ႈၶႃးႁႂ်ႈၵမ်ၼိုင်ႈ ယႃႈႁူဝ်ၸူမ်ႁႂ်ႈၵမ် ႁဵတ်းယႃႈၶိုဝ်ႈၵိၼ် လီၼႃႇဝႃႈၼႆ။ ယႃႈႁူဝ်ၸူမ် မၼ်းဝႃႈ ပိူၼ်ႈမီးၸွမ်းၵၢင်ဝၢၼ်ႈၼႃႇ ပိူၼ်ႈၶုတ်းဢဝ် ႁူဝ်မီးၼႂ်းလိၼ်။ ပေႃးၵူၼ်းၶၢႆပလိၵ်ႈသေၼႆႉ ႁူႉၸၵ်းၵူႈၵေႃႉ ယႃႈႁူဝ်ၸူမ်။ ၵမ်းၼႆႉ ႁၢၵ်ႈၶႃး ၶႃးဢၼ်ႁဝ်းဢဝ်မုင်းႁိူၼ်းၼႆႉ ပိူၼ်ႈဢဝ်ႁၢၵ်ႈၼၼ်ႉ ႁႂ်ႈၵမ်။ ၵမ်းၼႆႉ ၶႃးႁွမ်ႁႂ်ႈတူၼ်ႈ တူၼ်ႈၵေႃႈလႆႈ သွင်တူၼ်ႈ သၢမ်တူၼ်ႈၵေႃႈလႆႈ ပေႃးႁဝ်းမၵ်ႉ။ တႄႇလုင်းသြႃႇသႂ်ႇတူၼ်ႈလဵဝ်ၵူၺ်း တေၶႅမ်ႉဢႃႈ။ ဢၼ်ၼႆႉ တူၼ်ႈလဵဝ်ၵူၺ်းၼႆႉ လၢင်ႉၶႅမ်ႉၶႅမ်ႉ။ ပေႃးဢမ်ႇလၢင်ႉၶႅမ်ႉၼႆ ၵၢႆႇၶေႃး။ ၶႃးႁွမ် ႁၢၵ်ႈၶႃး ယႃႈႁူဝ်ၸူမ်ၼႃႇ။ ပေႃးၶိုဝ်ႈၵိၼ်ၼႆႉ ပဵၼ်ယႃႈၶိုဝ်ႈ လီၼႃႇ။ ယေႃးၵႃႇ တင်းလွင်ႈတပ်း လွင်ႈတႂ် လွင်ႈပွတ်ႇ လွင်ႈသႆႈ ၼႂ်းတူဝ်ၼႂ်းၶိင်းၼႆႉ မၼ်းပဵၼ်ၼႃႇ မၼ်းပဵၼ် သင်ဝႃႈပဵၼ်ၵေႃႈ တေၵွႆးၵွႆးႁၢႆၵႂႃႇ။ ႁၢၵ်ႈၶႃးၵေႃႈ ပဵၼ်ဢီႈယႃ၊ ၶႃးႁွမ်ၵေႃႈ ပဵၼ်ဢီႈယႃ၊ ယႃႈႁူဝ်ၸူမ်ၵေႃႈပဵၼ်ယႃႈ။ မိူဝ်ႈၼႆႉမႃးပၼ် မၢႆၽူင်းၶႅမ်ႉၶႅမ်ႉ တႃႇၵူၼ်းဢၼ်လႆႈယိၼ်း တေလႆႈမီးငိုၼ်းၵူႈၵေႃႉၵူႈၵူၼ်းၼေႃႈ။ ၵႂႃႇသိုဝ်ႉၼႃႇ ယူႇမိူင်းလႂ်ၵေႃႈသိုဝ်ႉမိူင်းၼၼ်ႉၼႃႇ။ 636 353 565၊ 6351 6395 7899 4289 789။ 4224 ၼႆႉ ပႆႇလႆႈလၢတ်ႈၼေႃႈ။ 4224 ၼႆႉ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ။ 4224 ၼႆႉ ပဵၼ်မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ ၵၢၼ်ငိုၼ်းလီ မိူၼ်တင်းဢၼ်လၢတ်ႈတႄႇမိူဝ်ႈၵႆႈၼၼ်ႉၼႃႇ။ မၢႆၽူင်းၶုၼ်သၢမ်လေႃး ၼၢင်းဢုပဵမ်ႇၼႆႉ မၢႆႁင် 324 ၼႃႇ 324 423 426 624 ၼႆႉမၢႆၽူင်း ၶုၼ်သၢမ်လေႃး ၶုၼ်သၢမ်လေႃး ၼၢင်းဢုပဵမ်ႇ။ ပေႃးၽႂ်ၸႂ်ႉၸိူင်ႉၼႆတႄႉ မဵတ်ႉတႃႇၼႆႉ မဵတ်ႉတႃႇၼႆႉလီဝႃႈလီ မဵတ်ႉတႃႇတၢင်းႁၵ်ႉဢႃႇ ၼေႃႈ။ ပေႃး 42 ၼႆႉ ပႃးတၢင်းႁၵ်ႉဢႃႇ 42 ၼႆႉ 42 ၼႆႉ တၢင်းႁၵ်ႉ 4224 ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ယဝ်ႉၵေႃႈပဵၼ်ၵူၼ်းလၵ်းလႅမ် ယဝ်ႉၵေႃႈပဵၼ်ၵူၼ်းတူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ။ ပေႃးဝႃႈ တူဝ် 2 ၵေႃႈပဵၼ်သေႃးမ တူဝ် 4 ၵေႃႈပဵၼ်သေႃးမ ၶဝ်ပဵၼ်ဢၼ်လီၼင်ႇၵၼ် ယူႇၸွမ်းၵၼ်။ 2442 ၼႆႉ ပေႃးၽႂ်ႁၼ်ၵေႃႈ လီႁၵ်ႉ ပေႃးၽႂ်လႆႈဢုပ်ႇလႆႈလၢတ်ႈတေႃႇၵေႃႈဝႃႈ လီႁၵ်ႉ ပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ် 4289 မၼ်းပဵၼ်တူဝ်ၼပ်ႉ မီးငိုၼ်းၼမ်။ 4289 ၼႆႉ မီးငိုၼ်းၼမ်။ ယဝ်ႉၵေႃႈ 789 မၢၵ်ႈမီး ယိုၼ်းယၢဝ်း မၢၵ်ႈမီး ယိုၼ်းယၢဝ်း။ 789 ၼႆႉ မီးငိုၼ်းၼမ်လိူဝ်ပိူၼ်ႈ ၵႆႉၵႃႈပဵၼ်ငိုၼ်းၵွၼ်ႈယႂ်ႇ။ ဢၼ် 636 ၼႆႉ ပဵၼ်ငိုၼ်းမႃးတႃႇသေႇ မႃးငၢႆႈ။ ဢၼ်တီႈငိုၼ်းဢၼ်မႃးငၢႆႈၼႆႉ 635 636 353 565 969 ၸိူဝ်းၼႆႉ ငိုၼ်းမႃးငၢႆႈၼႃႇ။ 969 ၼႆႉ ငိုၼ်းမႃးငၢႆႈ မႃးတႃႇသေႇ ၼႆ။ ပေႃးထၢမ်ဝႃႈ မိူၼ်ႁိုဝ်ၵၼ်ၼႃႇ တင်း 789 ၼႆႉ၊ 789 ၼႆႉ ပဵၼ်ပႃမုင်းလူင်ဢႃႉ ၼႃႇ၊ ပဵၼ်ပႃမုင်းလူင်ဢႃႉ၊ ပဵၼ်ၼၵႃးလူင်ဢႃႉ။ ၵမ်းၼႆႉသမ်ႉ ၸိူဝ်းၼၼ်ႉသမ်ႉပဵၼ်ႁိုဝ်၊ ၸိူဝ်းၼၼ်ႉသမ်ႉ တေပဵၼ်ၸိူင်ႉပႃၸၢတ်ႈ ပႃၸၢတ်ႈ ပႃၼႂ်း။ ပေႃးၵႂႃႇႁႃပႃၼႆႉ ပေႃးလႆႈတူဝ် 1 ၶိုပ်ႈ 1 သွၵ်ႇၼႆႉ ၵေႃႈၵိၼ်ၵျေႃႇၼၼ်ႉၼႃႇ၊ လႆႈတႄႉလႆႈၵူႈဝၼ်းဢႃႉ ၵိၼ်ၵျေႃႇၼႃႇ။ 789 သမ်ႉမိူၼ်ႁိုဝ်ၼႆ ပေႃးလႆႈၵေႃႈ လႆႈဢဝ်ႁိူဝ်းတၢင်ႇမႃး လႆႈဢဝ်ၵႃးလၢၵ်ႈမႃးတၢင်ႇမႃး ၵိၼ်သဵင်ႈလႆႈၼၼ်ႉၵႃႈ မၼ်းမႃးၼမ်။ 789 ၼႆႉမႃးၼမ်။ ဢၼ်ပဵၼ် 636 969 6395 ၸိူဝ်းၼႆႉ မၼ်းမႃးဢဝ်တႃႇသေႇ တႄႉမၼ်းၸႂ်ႈ မၼ်းမိူၼ်ၵၼ်ၼၼ်ႉၵႃႈ မၼ်းမႃးၼမ် တႄႉမၼ်းၵေႃႈမႃးတႃႇသေႇ။ ပေႃးပဵၼ်ၵူၼ်းၶၢႆတၢင်းၶၢႆတႄႉ လူဝ်ႇမႃးတႃႇသေႇ ၼႃႇ မႃးတႃႇသေႇ လူဝ်ႇငိုၼ်းထွၼ်ပိူၼ်ႈ လူဝ်ႇလႆႈၶၢႆလႆႈၵူႈဝၼ်းၼႃႇ။ တႄႉၵေႃႈ ပေႃးပဵၼ်ၵူၼ်းႁဵတ်းၵၢၼ်ယႂ်ႇၵၢၼ်လူင်ၶဝ် ၵူၼ်းလူင်းဢလၢင်းယႂ်ႇၶဝ်တႄႉ ၸႂ်ႉ 789 ၵေႃႈလႆႈ။ ၸႂ်ႉတူၺ်းၼႃႇ ၸႂ်ႉတူၺ်း ပေႃးၸႂ်ႉတူၺ်းမၼ်းတေ မၼ်းတေႁၼ်ဢၵျူဝ်း။ ပေႃးႁဝ်းမီးမၢႆၽူင်းဢမ်ႇလီပႃးၼႆ ႁဝ်းၵႂႃႇၸႂ်ႉဢၼ်လီၼႆ ပိူင်ႈၵမ်းလဵဝ် ႁၼ်ၼႃႈ ႁၼ်တႃ ႁၼ်သိုဝ်ႈၼႃႈတၼ်းတႃ။ ပေႃးဝႃႈႁဝ်းၸႂ်ႉမၢႆၽူင်းဢၼ်လီယဝ်ႉၼႆၵေႃႈ ဢၼ်တီႈဢမ်ႇလီၼႆႉ ယႃႇပေဝႆႉၼႂ်းႁိူၼ်းၼႃႇ ဢဝ်ၵႂႃႇပႅတ်ႈၵႆၵႆ။ ပေႃးဝႆႉၸွမ်းၵၼ်ၼႆ မၼ်းပိၵ်ႉလၢပ်ႈ မၼ်းဢမ်ႇႁၼ်ဢၵျူဝ်း။ ပေႃးၸႂ်ႉဢၼ်လီၵေႃႈ ၸႂ်ႉဢၼ်လီၵူၺ်း၊ ပေႃးၸႂ်ႉဢၼ်ႁၢႆႉၵေႃႈ ၸႂ်ႉဢၼ်ႁၢႆႉၵူၺ်း၊ ယႃႇပေၸႂ်ႉၸွမ်းၵၼ်။ ပေႃးၸႂ်ႉၸွမ်းၵၼ်ၼႆ ဢမ်ႇႁၼ်ဢၵျူဝ်း ဢမ်ႇႁၼ်ၽွၼ်းလီ။ ဢၼ်ၼႆႉတႄႉ လွင်ႈတူဝ်ထူပ်း ႁဵတ်းမႃးႁိုင် ၼႂ်းၵူၼ်းတင်းၼမ် ဢၼ်ပိူၼ်ႈသူင်ႇၶေႃႈၵႂၢမ်း ၶွမ်ႇမႅၼ်ႉမႃးၵေႃႈ လၢတ်ႈၸိူင်ႉၼၼ်ၼႃႇ။ ပေႃးၸႂ်ႉလူဝ်ႇၸႂ်ႉဢၼ်မဵဝ်းလႂ်မဵဝ်းၼၼ်ႉၵူၺ်း၊ ၸႂ်ႉႁၢႆႉၵေႃႈ ႁၢႆႉတိၵ်းတိၵ်း၊ ပေႃးၸႂ်ႉလီၵေႃႈ လူဝ်ႇပႅတ်ႈဢၼ်ႁၢႆႉ။ မၼ်းမိူၼ်ဝႃႈ ၸူၼ်တင်းမုၼ်ၸဝ်ႈၼႆႉ ယူႇၸွမ်းၵၼ်ဢမ်ႇလႆႈ။ ပေႃးႁဵတ်းၵေႃႉမုၼ်ၸဝ်ႈၵေႃႈ ႁဵတ်းၵေႃႉမုၼ်ၸဝ်ႈၵူၺ်း၊ ပေႃးႁဵတ်းၵေႃႉၸူၼ်ၵေႃႈ ႁဵတ်းၵေႃႉၸူၼ်ၵူၺ်း ဝႃႈၼႆဝႃႈၶႃႈဝႃႈ။ ပေႃးၸိူင်ႉၼၼ် ပေႃးၽႂ်မီးမၢႆၽူင်းလီ ဢၼ်တီႈဢမ်ႇလီၵေႃႈ ပႅတ်ႈႁႂ်ႈ ယႃႇပေသိူဝ်းလၢႆ ၼႆၼေႃႈ။ ၶႅမ်ႉလႄႈဝႃႈ မိူဝ်ႈၼႆႉ ၵႃႈၼႆႉ 064 086 94 97 ႁႃမႂ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။